တြႃးထမ်း ဢၼ်ၸိုဝ်ႈဝႃႈ လေႃးၵထမ်ႇ ပဵၼ်တုၵ်ႉၶလူင်။ ႁေႃးဝႆႉမိူဝ်ႈဝၼ်းထီႉ 14 လိူၼ် 8 ပီ 2017။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ပေႃးၵႂၢမ်းတႆးႁဝ်းၵေႃႈ ႁွင်ႉဝႃႈ ႁႃႁၼ်တတ်းထိုင်ၼႆႉ ႁွင်ႉဝႃႈ ႁႃသင်ၼႆ ႁႃတုၵ်ႉၶသဵတ်ႈၸႃႇ၊ ႁၼ်သင် ႁၼ်သမုတယသဵတ်ႈၸႃႇ၊ တတ်းသင်ၼႆ ဢဝ်ဢၼတ်ႉတ တတ်းဢတ်ႉတ ႁွင်ႉဝႃႈ မၵ်ႉၵသဵတ်ႈၸႃႇ၊ ထိုင်ၵႂႃႇတီႈ ၼိရူဝ်းထသဵတ်ႈၸႃႇ ႁွင်ႉဝႃႈ ပဵၼ်သဵတ်ႈၸႃႇသီႇပိူင်။ ပေႃးပွင်ႇၵႂၢမ်းတႆးႁဝ်းတႄႉၵေႃႈ ႁႃႁၼ်တတ်းထိုင်။ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေငေႃး ယႃႇပေၶဵင်ႈ ယႃႇပေငေႃးပူၼ်ႉ။ သင်ဝႃႈႁဝ်းငေႃးပူၼ်ႉၼႆ မၼ်းၸၢင်ႈပဵၼ် ထိၼမိတ်ႉတ ၶႂ်ႈလပ်းငဝ်ႁဝ်ၼွၼ်းၼႆ။ ၵေႃႈလႆႈ သင်ဝႃႈႁဝ်းၶဵင်ႈပူၼ်ႉၼႆ ႁဝ်းၵႆႉသၼ်ႇ ၵႆႉႁွင်ႉ ၵႆႉႁႆႈလႆႈၼႆ။ ၸင်ႇလီဝႃႈ ဝႆႉတူဝ်သိုဝ်ႈသိုဝ်ႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆ။ လပ်းႁူၼိူဝ်ႉ ပိုတ်ႇတႃႁူပိင်ႇၺႃႇၼႆႉ မၢင်ပွၵ်ႈပွၵ်ႈ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆႉ မၢင်ပွၵ်ႈၵေႃႈ ႁဵတ်းႁႂ်ႈႁဝ်းဢမ်ႇၸိူၵ်ႈ ႁဵတ်းႁႂ်ႈႁဝ်းၸိူၵ်ႈလႄႈသင်ၼႆ။ ဢၼ်ဢမ်ႇၸိူၵ်ႈလႄႈၸိူၵ်ႈၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉဝႃႈ ၵဝ်ဢမ်ႇၸိူၵ်ႈၼႆ ၵဝ်ဢမ်ႇၸိူၵ်ႈထွမ်ႇၸိူၵ်ႈယိၼ်းၼႆ မၼ်းတေႁဵတ်းႁႂ်ႈႁဝ်းပဵၼ်တေႃးသ ၸႂ်သုၵ်ႉသီႈသုၵ်ႉသၵ်ႉ။ ၵေႃႈၼႆ ပေႃးႁဝ်းၸိူၵ်ႈၼႆ သမ်ႉႁဵတ်းႁႂ်ႈႁဝ်းပဵၼ်သုၶ ႁဵတ်းႁႂ်ႈႁဝ်းပဵၼ်သုၶ။ ၵေႃႈၼႆ သုၶၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်တီႈႁဝ်းၸိူၵ်ႈၼႆႉ ႁဝ်းထွမ်ႇယူႇၵူႈဝၼ်းဝၼ်းၼႆႉၵေႃႈ ႁဝ်းၵေႃႈၸၢင်ႈၵႆႉဢိမ်ႇယူႇ။ မိူၼ်ၼင်ႇႁဝ်းဢမ်ႇၸိူၵ်ႈၼႆၵေႃႈ ႁဝ်းသမ်ႉထွမ်ႇယူႇၵူႈဝၼ်းဝၼ်းၼႆၵေႃႈ ႁဝ်းသမ်ႉၸၢင်ႈၵႆႉၸိူၵ်ႈမႃးယူႇလၢႆ။ မၼ်းပဵၼ်ဢၼိၸ်ႉၸသၽေႃး မၼ်းပဵၼ်ပဵၼ်လူႉလူႉ ၵိူတ်ႇယဝ်ႉလပ်း လပ်းယဝ်ႉၵိူတ်ႇ ဢမ်ႇသုတ်းဢမ်ႇသဵင်ႈၼႆႉ။ ပေႃးပွင်ႇပဵၼ်ၵႂၢမ်းတႆးႁဝ်းတႄႉတႄႉၵေႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆတိၵ်းတိၵ်း။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းဢုပ်ႉပိူင်ႇၸီႉသင်ဢမ်ႇလႆႈလႄႈ ၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ ၵေႃႈၼႆ လပ်းတႃၼိူဝ်ႉ ပိုတ်ႇတႃၸႂ်ၼႆႉ လပ်းတႃၼိူဝ်ႉ ပိုတ်ႇတႃၸႂ် ယၵ်ႉတူၺ်း မၼေႃးဝိၺ်ႇၺၢၼ်ႇ တီႈဢၼ်ၸႂ် ၵူႈၸိူဝ်ႉၵူႈလွင်ႈ။ မိူၼ်ၼင်ႇႁဝ်းမႃးယူႇတီႈၼႆႈသေတႃႉၼႆၵေႃႈၼႆ ၸႂ်ႁဝ်းၼႆႉ မၼ်းယင်းတိုၵ်ႉယူႇတၢင်းႁေႃတၢင်းႁိူၼ်းၼႃႇသင် ၸႂ်ႁဝ်းၼႆႉ ယင်းတိုၵ်ႉၵႂႃႇယူႇမိူင်းထႆးမိူင်းမၢၼ်ႈၼႃႇ မိူင်းၼွၵ်ႈမိူင်းၼႃးသင်ၼႆ တီႈတႄႉမၼ်းဢမ်ႇမီး၊ မိူင်းမၢၼ်ႈဢမ်ႇမီး၊ မိူင်းတႆးဢမ်ႇမီး၊ မိူင်းထႆးဢမ်ႇမီး၊ မိူင်းဢိင်းၵလဵတ်ႈ မိူင်းၼွၵ်ႈမိူင်းၼႃးဢမ်ႇမီး။ ဢၼ်မီးတႄႉတႄႉၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ဢၼ်ၼႆႉ ႁႂ်ႈမႃးႁႃၼႂ်းတူဝ်ၼႂ်းၸႂ်တူဝ်ၸဝ်ႈၵဝ်ႇ ႁွင်ႉဝႃႈ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉ။ တူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်သေဢၼ်ဢၼ် ၵိူတ်ႇၶိုၼ်ႈမႃးၼႆႉ ႁႂ်ႈႁဝ်းမေႃပွႆႇဝၢင်း တႅပ်းတတ်းလႆႈ။ ႁႂ်ႈႁဝ်းဝူၼ်ႉတူၺ်းၼႂ်းၸႂ်ၼႆႉ ၵမ်ႈၼမ်ၼမ်တႄႉၵေႃႈ မိူဝ်ႈႁဝ်းမႃးၼင်ႈ ႁဝ်းဢမ်ႇပႆႇႁူႉ ႁဝ်းဢမ်ႇပႆႇႁၼ် ႁဝ်းဢမ်ႇပႆႇသင်ႇလၢင်း ၼႅဝ်းၵေႃႈဢမ်ႇၸႅင်ႈလႅင်းလီတိူဝ်ႉ။ ဢၼ်ႁၼ်လီ ႁူႉလီ ၸႅင်ႈလႅင်းလီ သင်ႇလၢင်းလီၼႆႉ ပဵၼ်ၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇ။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ၊ ပဵၼ်လူႉ ပဵၼ်လူႉ။ ဢမ်ႇၼၼ် ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆ၊ ပွင်း ၵိူတ်ႇ ဝႅပ်ႈ တၢႆၼႆႉ တီႈတႄႉတႄႉမၼ်းၵေႃႈ မၼ်းပဵၼ်ၵႂၢမ်းဢၼ်လဵဝ်ၵၼ်မူတ်းမူတ်းၼႃႇ။ ၵိူတ်ႇပဵၼ်မႃး လူႉတၢႆၵႂႃႇၼႆႉ မၼ်းပဵၼ်ဢၼိၸ်ႉၸသၽေႃးမူတ်းမူတ်း။ ၵွပ်ႈပိူဝ်ႈဝႃႈ လူမ်းထူၺ်ႈၸႂ်ၶွင်ႁဝ်းၼၼ်ႉ မၼ်းႁဵတ်းၵၢၼ်ယူႇသေႇသေႇ။ မိူဝ်ႈႁဝ်းလုၵ်ႉၵေႃႈလီ၊ မိူဝ်ႈႁဝ်းၼင်ႈၵေႃႈလီ၊ မိူဝ်ႈႁဝ်းၵိၼ်ၵေႃႈလီ၊ မိူဝ်ႈႁဝ်းယၢင်ႈၵေႃႈလီ၊ မိူဝ်ႈႁဝ်းၼွၼ်းၵေႃႈလီ၊ မိူဝ်ႈႁဝ်းႁဵတ်းသင်ၵေႃႈ မၼ်းႁဵတ်းၵၢၼ်ယူႇၶွင်မၼ်းသေႇသေႇ။ ဢမ်ႇသုတ်းဢမ်ႇသဵင်ႈသေပွၵ်ႈ။ ၸင်ႇလႆႈဝႃႈ မၼ်းႁၼ်ငၢႆႈၼႃႇ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ။ ယႃႇပေၵႂႃႇတိတ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇမႃးၵေႃႈ ဝူၼ်ႉမွၵ်ႈၵႃႈ 3 မိၼိတ်ႉ 5 မိၼိတ်ႉၵူၺ်း ႁႂ်ႈမၼ်းၼိမ်ယူႇၵမ်းၼိုင်ႈ။ ၵမ်းၼႆႉ ၸႂ်မၼ်းတေၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း။ ၵမ်ႈၼမ်ၼမ်တႄႉၼႆၵေႃႈ မၼ်းတေဢဝ်လွင်ႈတၢင်းလင်မႃးႁဵတ်းပဵၼ်တုၵ်ႉၶ။ မႃးဝူၼ်ႉပဵၼ်တုၵ်ႉၶ။ လွင်ႈတၢင်းလင်ပဵၼ်ႁိုဝ်ဝႆႉၼႆ တင်ႈတႄႇမိူဝ်ႈၵၢင်ၼႂ်ၸဝ်ႉ မိူဝ်ႈဝႃး ဝူင်ႈတီႈပူၼ်ႉမႃး လိူၼ်တီႈပူၼ်ႉမႃး ပီတီႈပူၼ်ႉမႃးၼႆႉ တေႃႇထိုင်ပေႃးဝူၼ်ႉထိုင်ၸၢတ်ႈတီႈပူၼ်ႉမႃး ယဝ်ႉၵေႃႈဢဝ်မႃးႁဵတ်းပဵၼ်တုၵ်ႉၶလီလီ။ ၵေႃႈၼႆ ပေႃးမၼ်းဝူၼ်ႉလွင်ႈတၢင်းလင်ၼႆ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈၵေႃႈၼႆ မိူဝ်ႈၽုၵ်ႈတေႁဵတ်းသင် မိူဝ်ႈႁိုဝ်းတေႁဵတ်းသင် ဝူင်ႈၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ တေႁဵတ်းသင် ပေႃးၵႂႃႇဝူၼ်ႉတေႃႇထိုင်ၸၢတ်ႈၼႃႈပုၼ်ႉၼႆႉ လၢႆးတႅပ်းတတ်းမၼ်း သမ်ႉတေလႆႈတႅပ်းတတ်းၸိူင်ႉႁိုဝ်လႃႇၼႆ သင်ဝႃႈမၼ်းၵႂႃႇဝူၼ်ႉလွင်ႈတၢင်းလင်ၼႆ ႁဝ်းၸွမ်းတူၺ်းမၼ်းၼႃႇ ၸႂ်ႁဝ်းၼၼ်ႉ လွင်ႈတၢင်းလင် တီႈဢၼ်မၼ်းပူၼ်ႉၵေႃႈပူၼ်ႉၵႂႃႇယဝ်ႉၼႆ ယႃႇပေဢဝ်မႃးဝူၼ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ လွင်ႈတၢင်းလင်ၼၼ်ႉ ပေႃးႁဝ်းမႃးဝူၼ်ႉပဵၼ်တုၵ်ႉၶၼႆ ဢၼ်တီႈလႂ်မၼ်းပူၼ်ႉၵႂႃႇယဝ်ႉၼႆ ပိူၼ်ႈႁွင်ႉဝႃႈ သၢႆႈၼီႈၵဝ်ႇယဝ်ႉ ယႃႇပေဢဝ်ၼီႈမႂ်ႇထႅင်ႈ၊ ယႃႇပေဢဝ်မႃးဝူၼ်ႉပဵၼ်တုၵ်ႉၶထႅင်ႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းဢဝ်လွင်ႈတၢင်းလင်မႃးဝူၼ်ႉပဵၼ်တုၵ်ႉၶတိၵ်းတိၵ်း ဢဝ်မႃးဝူၼ်ႉပဵၼ်လိုၵ်ႉပဵၼ်လိူဝ်တိၵ်းတိၵ်းၼႆ မိူၼ်ၼင်ႇၸိူင်ႉႁိုဝ်ၼႆ လၢႆးတႅပ်းတတ်းမၼ်း ၼိုင်ႈ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ် ႁဝ်းတေၵဵပ်းၵိၼ်ၶိုၼ်းယူႇႁႃႉၼႆ ႁဝ်းလွင်းဝူၼ်ႉတူၺ်း ၸဵၼ်းၸႃးတူၺ်း။ သင်ဝႃႈႁဝ်းဢမ်ႇၵဵပ်းၵိၼ်ၶိုၼ်းလႆႈၼႆၵေႃႈ ယႃႇပေၵႂႃႇဝူၼ်ႉယဝ်ႉ လွင်ႈတၢင်းလင်ၼၼ်ႉ။ ၵေႃႈၼႆ ယူႇယူႇၵေႃႈ သမ်ႉၵႂႃႇဝူၼ်ႉယူႇတိၵ်းတိၵ်း ၸႂ်ယင်းၽူင်ႉယူႇတိၵ်းတိၵ်းၼႆ သမ်ႉတေလႆႈတႅပ်းတတ်းၸိူင်ႉႁိုဝ်ထႅင်ႈ။ သွင် မိူၼ်ၼင်ႇႁဝ်းၵိၼ်ယဝ်ႉ ႁဝ်းၶီႈ ႁဝ်းယဵဝ်ႈယူႇၼႂ်းလုၵ်းသူမ်ႈၼႆ ႁဝ်းသမ်ႉတေၵႂႃႇၶူတ်ႉၵိၼ်မႃးၶိုၼ်းယူႇႁႃႉၼႆ ႁႂ်ႈႁဝ်းဝႆႉၸႂ်ၸိူင်ႉၼင်ႇၼၼ်။ ယဝ်ႉၵေႃႈ ႁဝ်းၵေႃႈတတ်းပႅတ်ႈ ပွၵ်ႈၶိုၼ်းမႃးယူႇၵပ်းပတ်ႉၸုပၼ်ႇ တီႈလူမ်းထူၺ်ႈၸႂ်။ ၵေႃႈၼႆ သမ်ႉယူႇယူႇ သမ်ႉဝူၼ်ႉၵႂႃႇထႅင်ႈ ဝူၼ်ႉၵႂႃႇလွင်ႈတၢင်းလင်ထႅင်ႈ ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇၼႆ လွင်ႈၼိုင်ႈဢမ်ႇယဝ်ႉ သမ်ႉၵႂႃႇဝူၼ်ႉထႅင်ႈလွင်ႈၼိုင်ႈ။ မၼ်းမိူၼ်လိင်းဝႅၼ်ႈၶိုၼ်ႈတူၼ်ႈမႆႉဢႃႈ ဝႅၼ်ႈၶိုၼ်ႈၵိင်ႇၼိုင်ႈယဝ်ႉၵိင်ႇၼိုင်ႈ ၵိင်ႇၼိုင်ႈယဝ်ႉၵိင်ႇၼိုင်ႈ ဢမ်ႇသုတ်းဢမ်ႇသဵင်ႈ ဢမ်ႇမူတ်းႁေပွၵ်ႈ ဢဝ်လွင်ႈၵဝ်ႇလွင်ႈလင်မႃးႁဵတ်းပဵၼ်တုၵ်ႉၶတိၵ်းတိၵ်း။ ၵေႃႈပေႃးယဝ်ႉၵေႃႈ ဝူၼ်ႉလွင်ႈလုၵ်ႈ၊ ပေႃးလုၵ်ႈယဝ်ႉ သမ်ႉၵႂႃႇဝူၼ်ႉလွင်ႈပေႃႈလွင်ႈမႄႈ၊ ပေႃးပေႃႈမႄႈယဝ်ႉ သမ်ႉၵႂႃႇဝူၼ်ႉလွင်ႈၽူဝ်၊ ပေႃးၽူဝ်ယဝ်ႉ သမ်ႉၵႂႃႇဝူၼ်ႉလွင်ႈပီႈလွင်ႈၼွင်ႉ လွင်ႈႁေႃလွင်ႈႁိူၼ်း လွင်ႈႁႆႈလွင်ႈသူၼ် လွင်ႈၵႃႉလွင်ႈၶၢႆ လွင်ႈငိုၼ်းလွင်ႈၶမ်း ၵႂႃႇမူတ်းဢႃႈ။ မၼ်းမိူၼ်ၼင်ႇႁိုဝ်လႃႇၼႆ ပေႃးႁဝ်းၵႂႃႇဝူၼ်ႉၼိုင်ႈလွင်ႈလွင်ႈ ၼိုင်ႈဢၼ်ဢၼ်ၼႆ မိူၼ်ၼင်ႇႁဝ်းယၢင်ႈတၢင်းၶိုၼ်ႈလွႆဢႃႈ။ လွႆတီႈၸၼ်ဝႆႉ ပေႃးလႆႈၵၢၼ်းၶိုၼ်ႈဢဝ်ၼၼ်ႉၼႃႇ ပေႃးႁဝ်းၵႂႃႇဝူၼ်ႉ တွၼ်ႈၼၼ်ႉ ႁဝ်းလုၵ်ႉတီႈၵၢတ်ႇၵူႇမႃးတီႈၼႆႈၵေႃႈ ပေႃးႁိူဝ်ႉၵၼ်ၼႆဝႃႈ ဢီႈပီႈဝႃႈ ၶိုၼ်ႈလွႆတိူဝ်ႉ ဝႆႉၸႂ်မိူၼ်ၼင်ႇၼၼ်ၼႆဝႃႈ။ ၵမ်းၼႆႉ တူဝ်ၼင်ႇႁဝ်း တူဝ်ၸဝ်ႈၵဝ်ႇၵေႃႉလဵဝ်ၼႆႉ ႁဝ်းယၢင်ႈတၢင်းၵေႃႈ ပေႃးႁိူဝ်ႉယဝ်ႉဢႃႈ ယႃႇပေဝႃႈထႃႈ ယႃႇပေဝႃႈၶိုၼ်ႈလွႆတိူဝ်ႉ ဢၼ်ၼႆႉသမ်ႉၶိုၼ်ႈလွႆဝႃႈၼႆ ၶိုၼ်ႈလွႆၸၼ်သုင်ဝႆႉ။ ၵမ်းၼႆႉ ပေႃးႁဝ်းၵႂႃႇဝူၼ်ႉလွင်ႈၽူဝ်ၼႆႉ ဢဝ်မၢၵ်ႇႁိၼ်တဵင်ႇဝႆႉၼိုင်ႈႁူၺ်ႇ၊ ၵမ်းပေႃးယဝ်ႉ ၵႂႃႇဝူၼ်ႉလွင်ႈလုၵ်ႈ တဵင်ႇဝႆႉသွင်ႁူၺ်ႇ၊ ၵမ်းပေႃးယဝ်ႉ ၵႂႃႇဝူၼ်ႉလွင်ႈႁႆႈ လွင်ႈသူၼ် လွင်ႈၼႃးၼႆႉ တိင်ႇၼိုင်ႈဝူၼ်ႉၼိုင်ႈမဵဝ်းၵေႃႈ တဵင်ႇဝႆႉၼိုင်ႈႁူၺ်ႇ ၼိုင်ႈႁူၺ်ႇ ၼိုင်ႈႁူၺ်ႇ ၼၵ်းၶိုၼ်ႈ ၼၵ်းၶိုၼ်ႈ ၼၵ်းၶိုၼ်ႈတိၵ်းတိၵ်းဢႃႈ။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ၶွင်တီႈမၼ်းၼၵ်း ႁဝ်းတေၵႂႃႇပႅၵ်ႇႁဵတ်းသင်လႃႇ၊ ပွႆႇပႅတ်ႈလႆႈလႄႈ။ တေႃႈၼင်ႇတူဝ်ၸဝ်ႈၵဝ်ႇ တူဝ်ၵေႃႉလဵဝ်ၼႆႉ ယင်းဢဝ်တူဝ်ဢမ်ႇလွတ်ႈ၊ တေထိုင်ယင်းဢမ်ႇထိုင်ယင်းဢမ်ႇႁူႉ၊ ႁဝ်းလူဝ်ႇဝႆႉၸႂ်ၸိူင်ႉၼင်ႇၼၼ်ၼႆ။ မၢၵ်ႇႁိၼ်တီႈမၼ်းၼၵ်းၵေႃႈ ပွႆႇပႅတ်ႈလႆႈလႄႈ။ ပေႃးပွႆႇပႅတ်ႈယဝ်ႉ တူဝ်ႁဝ်းႁင်းၵူၺ်းၵေႃႈ ႁဝ်းၵေႃႈတေလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈဝႃႈ လွင်ႈဢၼ်တီႈမၼ်းယဝ်ႉႁေပွၵ်ႈဢႃႈ မၼ်းပဵၼ်လွင်ႈတၢင်းၼွၵ်ႈၼၼ်ႉ ၵမ်ႈၼမ်ၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းပဵၼ်ၵၢၼ်တီႈဢမ်ႇယဝ်ႉႁေပွၵ်ႈ။ မၼ်းဢမ်ႇမီးႁဝ်းၼႆၵေႃႈ ပိူၼ်ႈၵေႃႈပဵၼ်လႆႈယူႇ။ ႁဝ်းႁဵတ်းမႃးတေႃႇထိုင်ပေႃးတၢႆၵေႃႈ ဢမ်ႇယဝ်ႉႁေပွၵ်ႈ။ မၼ်းပဵၼ်ၵၢၼ်တီႈဢမ်ႇယဝ်ႉ၊ မၼ်းပဵၼ်ၵၢၼ်တႃႇၵူၼ်းတင်းၼမ်၊ မၼ်းဢမ်ႇၸႂ်ႈပုၼ်ႈတႃႇတူဝ်ၸဝ်ႈၵဝ်ႇ။ ႁဝ်းဢမ်ႇႁဵတ်းၵေႃႈ ပိူၼ်ႈႁဵတ်းယူႇ၊ ႁဝ်းဢမ်ႇပဵၼ်လႆႈၵေႃႈ ပိူၼ်ႈပဵၼ်လႆႈယူႇၼႆ ၸွင်ႇတေဝႃႈ ႁႂ်ႈႁဝ်းဢဝ်ပွႆႇပႅတ်ႈ ၽႃႈဝၢင်းပႅတ်ႈလႄႈၼႆ။ ပေႃးတေမႃးဝႃႈၼႂ်းပႃႇလိၼႆၵေႃႈ ႁွင်ႉဝႃႈ ဢတ်ႉတတၢင်းၼွၵ်ႈၼႆ၊ ဢတ်ႉတတၢင်းၼွၵ်ႈ။ ပေႃးၵႂႃႇဝူၼ်ႉလွင်ႈႁိူၼ်းၼႆ ဢတ်ႉတႁိူၼ်း၊ ၵႂႃႇဝူၼ်ႉလွင်ႈသူၼ် ဢတ်ႉတသူၼ်၊ ၵႂႃႇဝူၼ်ႉလွင်ႈၼႃး ဢတ်ႉတၼႃး၊ ၵႂႃႇဝူၼ်ႉလွင်ႈလုၵ်ႈ ဢတ်ႉတလုၵ်ႈ၊ ၵႂႃႇဝူၼ်ႉလွင်ႈပီႈၼွင်ႉ ဢတ်ႉတပီႈၼွင်ႉ၊ ၵႂႃႇဝူၼ်ႉလွင်ႈၽူဝ် ဢတ်ႉတလွင်ႈၽူဝ်၊ ၵႂႃႇဝူၼ်ႉလွင်ႈမေး ဢတ်ႉတလွင်ႈမေး၊ ၵႂႃႇဝူၼ်ႉလွင်ႈလုၵ်ႈလွင်ႈလၢၼ် ဢတ်ႉတလွင်ႈလုၵ်ႈလွင်ႈလၢၼ်၊ ၵႂႃႇဝူၼ်ႉလွင်ႈၵႃးလွင်ႈသဵင်ႇၵႄႇ ၵေႃႈပဵၼ်ဢတ်ႉတသဵင်ႇၵႄႇ ဢတ်ႉတၵႃးၵႂႃႇမူတ်း၊ ပဵၼ်ဢတ်ႉတတဵမ်ၵႂႃႇမူတ်းမူတ်းဢႃႈ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈပဵၼ်ၶွင်ၵဝ်။ ဢၼ်ၼႆႉ တီႈမၼ်းႁဵတ်း မၼ်းယႃႉႁဝ်း မၼ်းတိုတ်ႉမၼ်းၸၼ်ႁဝ်း မၼ်းတိုတ်ႉမၼ်းၸၼ်ႁဝ်းဝႆႉ။ ဢမ်ႇႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈတီႈပွၵ်ႈၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈ မိူၼ်ၼင်ႇၽြႃးပဵၼ်ၸဝ်ႈမႃးႁေႃး ၵဵဝ်ႇၵပ်းလွင်ႈသဵၼ်ႈတၢင်းၼိပ်ႉပၢၼ်ႇၼႆႉ မီးၸိူင်ႉၼႆ လူဝ်ႇလႆႈမီးမၢၵ်ႇတႃသမ်ႇမႃႇတိတ်ႉထိ မၢၵ်ႇတႃသမ်ႇမႃႇသင်ႇၵပ်ႉပမႃးလႄႈ ပေႃးပႆၶႂ်ႈၵႂႃႇၸွမ်းၵေႃႈၼႆႉ ၶိုၼ်ႈၶီႇႁိူဝ်းဝႆႉ လႄႈ ရႁၼ်းတႃႇၶဝ်ၵူႈၸဝ်ႈၸဝ်ႈ မၼ်းတေမီးၼႂ်းဢၼ်ၸၢတ်ႈ တီႈပိူၼ်ႈသွႆးဝႆႉၼၼ်ႉ။ မၢင်ၵေႃႉၵေႃႈ ယင်းတိုၵ်ႉမီးဝူဝ်း မီးၵႂၢႆး မီးတိူၵ်ႈငိုၼ်းတိူၵ်ႈၶမ်း မီးလုၵ်ႈမီးလၢၼ်ယူႇ တိုတ်ႉယူႇတၢင်းလင် ၶႃႈတိုၵ်ႉမီးလုၵ်ႈမီးလၢၼ် ၶႃႈတေဢဝ်လုၵ်ႈဢဝ်လၢၼ်ၶႃႈမိူဝ်းၸွမ်းၼႆႉ မၼ်းမိူၼ်ၼင်ႇၼၼ်။ ၵုမ်ႇၵမ်မႆႈၸႂ်ယူႇတိၵ်းတိၵ်းၼႆႉ မၼ်းဢမ်ႇသုတ်းဢမ်ႇသဵင်ႈဢီႈပွၵ်ႈၼႆႉ မႃးတူၺ်းတူဝ်တူၺ်းၸႂ်ႁဝ်း ဢၼ်ႁဵတ်ႇဢၵျွင်းတုၵ်ႉၶလူင်ၼႆႉ မၼ်းၵိူတ်ႇတီႈတူဝ်တီႈၸႂ်ႁဝ်း၊ ၼိပ်ႉပၢၼ်ႇဢၼ်ဝႃႈၵေႃႈ ယူႇတီႈတူဝ်တီႈၸႂ်ႁဝ်းၼႆႉ ႁႂ်ႈႁဝ်းဝူၼ်ႉႁႃႁၼ်လႆႈ။ ပေႃးႁဝ်းဢမ်ႇႁူႉ မိူၼ်ၼင်ႇၵူၼ်းတႃတၼ်၊ ဢမ်ႇႁၼ် မိူၼ်ၼင်ႇၵူၼ်းတႃမွတ်ႇ။ ဢတႃႉ ဢငိူဝ်ႈ ဢငဝ်ႈ ဢဝိၸ်ႉၸႃႇ ႁၼ်ၽိတ်း။ ၵွပ်ႈပိူဝ်ႈဝႃႈ ဢတႃႉ ဢငိူဝ်ႈ ဢငဝ်ႈ ႁၼ်ၽိတ်းယဝ်ႉလႄႈ ၸင်ႇတေမႃးလႆႈၶွင်ၽိတ်း။ ၶွင်ၽိတ်းပဵၼ်သင်လႃႇ ၶၼ်ႇထႃႇႁႃႈပိူင် ဢၼ်ႁွင်ႉဝႃႈပဵၼ်တူဝ်တုၵ်ႉၶၼႆႉ။ ပေႃးၼႂ်းပႃႇလိတႄႉ ႁွင်ႉဝႃႈ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ၵွပ်ႈဝႃႈ မီးၸႂ် မီးၸေႇတသိၵ်ႈ မီးရုပ်ႈ ၸင်ႇတေမီးၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈ မီးတုၵ်ႉၶ ဢၼ်သုၶၼၼ်ႉၵေႃႈမီး၊ သုၶ ဢၼ်တီႈတႄႉတႄႉမၼ်းၼၼ်ႉ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၵမ်းၼႆႉ ႁႂ်ႈႁဝ်းမႃးႁႃၼႆႉ ပေႃးပွၵ်ႈၶိုၼ်းမႃးယဝ်ႉၼႆႉ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ သင်ဝႃႈ ၸႂ်ႁဝ်းၽုင်ႉပိဝ်ယူႇ ၸႂ်ႁဝ်းဝူၼ်ႉတိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ သဵင်တီႈႁဝ်းလႆႈယိၼ်းယူႇၼႆသင်ၼႆႉ ႁဝ်းလူဝ်ႇမေႃပွႆႇဝၢင်းတႅပ်းတတ်းလႆႈ။ မၼ်းၵေႃႈပဵၼ်သဵင် မၼ်းဢမ်ႇမီးသဵင်ၵူၼ်းယိင်း ဢမ်ႇမီးသဵင်ၵူၼ်းၸၢႆး ဢမ်ႇမီးသဵင်ဝုၼ်ၸဝ်ႈ မၼ်းဢမ်ႇမီးသဵင်ၽူၼ် မၼ်းဢမ်ႇမီးသဵင်လုၵ်ႈဢွၼ်ႇ မၼ်းဢမ်ႇမီးသဵင်ၵႃး မၼ်းဢမ်ႇမီးသဵင်ၵႄႇ မၼ်းမီးသၽေႃးသဵင်ၼႆႉ ႁႂ်ႈႁဝ်းမေႃပွႆႇဝၢင်းလႆႈဝႃႈ မၼ်းပဵၼ်သဵင်ၼႆႉ။ ပေႃးဝႃႈႁဝ်းယင်းတိုၵ်ႉဝႃႈ မီးၵူၼ်းယိင်း မီးၵူၼ်းၸၢႆး မီးဝုၼ်ၸဝ်ႈ မီးဝုၼ်ၸၢင်း မီးၽူၼ် မီးသင်ၼႆၵေႃႈ ဢတ်ႉတမၼ်းတေၸွမ်းၵဝ်ႇယူႇတိၵ်းတိၵ်း။ ဢၼ်ၼႆႉ ႁႂ်ႈႁဝ်းမေႃပွႆႇဝၢင်း တႅပ်းတတ်းလႆႈၼႆႉ။ ဢၼ်ယႃႉၵဝ်းၼမ်လိူဝ်ပိူၼ်ႈၼႆႉ သဵင် မၼ်းၵႆႉယႃႉၵဝ်းၼမ်လိူဝ်ပိူၼ်ႈ။ ႁႂ်ႈႁဝ်းတူၺ်းၼႂ်းၸႂ် ႁူႉၸွမ်းဝႃႈ ၸႂ်ဢတ်ႉတတူဝ်ၼႆႉၼႆႉ မၼ်းႁဵတ်းႁၢင်ႈသၢင်ႈပွင်ၸိူင်ႉၼင်ႇႁိုဝ်ဝႆႉၼႆ။ ၵွပ်ႈပိူဝ်ႈဝႃႈ ဢတ်ႉတၼႆႉၼႆႉ မၼ်းလပ်းသိင်ႇ မၼ်းမိုတ်ႈ။ ဢၼတ်ႉတဢၼ်ဝႃႈၼၼ်ႉ မၼ်းမိူၼ်ၾႆးလႅင်း။ ၼင်ႇႁိုဝ်လႄႈ ႁဝ်းတေႁၼ်တႃႁၼ်တၢင်းလီၼႆ မၼ်းတေပဵၼ်ၵေႃႉသွင်ႇၾႆးလႅင်းပၼ်။ ၸွင်ႇတေဝႃႈ ဢတ်ႉတၼႆႉ မၼ်းတဵမ်ပိၵ်ႉတဵမ်ၵႂႃႇမူတ်းမူတ်း ႁႂ်ႈႁဝ်းတတ်းပႅတ်ႈ။ ပေႃးႁဝ်းၵႂႃႇဝူၼ်ႉဝႃႈ လုၵ်ႈၵေႃႈဢမ်ႇမီး ဢၼတ်ႉတ၊ ပေႃးၵႂႃႇဝူၼ်ႉလွင်ႈၽူဝ် ၽူဝ်ၵေႃႈဢမ်ႇမီး ဢၼတ်ႉတ၊ ၵႂႃႇဝူၼ်ႉလွင်ႈႁိူၼ်း ႁိူၼ်းၵေႃႈဢမ်ႇမီး ဢၼတ်ႉတ၊ ဝူၼ်ႉလွင်ႈသူၼ် သူၼ်ၵေႃႈဢမ်ႇမီး ဢၼတ်ႉတ၊ ၵႂႃႇဝူၼ်ႉသေသင်လွင်ႈလွင်ႈ တီႈမၼ်းပဵၼ်တၢင်းၼွၵ်ႈၼၼ်ႉၼႆႉ ႁႂ်ႈႁဝ်းတႅပ်းတတ်းပဵၼ်ဢၼတ်ႉတတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးတႄႉ၊ တေႃႇၼင်ႇတူဝ်ၸဝ်ႈၵဝ်ႇႁဝ်းၵေႃႈဢမ်ႇမီး။ ၵမ်းၼႆႉ ပေႃးမၼ်းလိုၵ်ႉလိုၵ်ႉလိုၵ်ႉၶဝ်ႈမႃးယဝ်ႉၼႆ မၼ်းတေပွၵ်ႈၶိုၼ်းမႃးတူၺ်းဢတ်ႉတတၢင်းၼႂ်း။ ဢတ်ႉတတၢင်းၼႂ်းၼႆႉ မၼ်းမီးႁိုဝ်ဝႆႉလႃႇ။ ၼိုင်ႈ ႁူဝ်ၼိုင်ႈပွတ်း၊ သွင် မိုဝ်းသွင်ၶွၼ်၊ သၢမ် တူဝ်ၼိုင်ႈပွတ်း၊ သီႇ ၶႃသွင်ပွတ်းၼႆႉ မႃးၸူႉတုမ်ၵၼ်ယဝ်ႉ ပဵၼ်တူဝ် ပဵၼ်ႁၢင်ႈၵိူတ်ႇၶိုၼ်ႈမႃးၼႆႉ ႁွင်ႉဝႃႈမၼုတ်ႉ ႁွင်ႉဝႃႈၵူၼ်းၼႆႉ။ ၵမ်းၼႆႉ ပေႃးၵႂႃႇဝူၼ်ႉလွင်ႈႁူဝ်ၼႆႉ ႁူဝ်ၸဵပ်းၼႆႉ ႁူဝ်ၸဵပ်းၼႆႉ ႁူဝ်ဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ၵမ်းၼႆႉ ၵႂႃႇဝူၼ်ႉလွင်ႈမိုဝ်း မိုဝ်းၸဵပ်း မိုဝ်းဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ၵႂႃႇဝူၼ်ႉလွင်ႈတူဝ် တူဝ်ၸဵပ်း တူဝ်ဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးၵႂႃႇတီႈၶႃၼႆႉ ၶႃၸဵပ်း ၶႃဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ၵမ်းၼႆႉ ၵႂႃႇဝူၼ်ႉလွင်ႈၸႂ် ၸႂ်ၸဵပ်း ၸႂ်ဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတၼႆႉ။ ဢၼ်ၼႆႉ ႁႂ်ႈႁဝ်းမေႃဝူၼ်ႉဝၢင်း ပွႆႇဝၢင်းလႆႈ။ တိုၵ်ႉထွမ်ႇၼႆႉ တိုၵ်ႉတွင်းၼႆႉ တိုၵ်ႉဝူၼ်ႉၼႆႉ တိုၵ်ႉပတိပတ်ႉၵႂႃႇၸွမ်း။ မိူၼ်ၼင်ႇမိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းတေမီးၼၢင်းရႁၼ်းတႃႇ 7 ၶူပ်ႇ ဢႃႇယု 7 ပီ ပဵၼ်ရႁၼ်းတႃႇၵႂႃႇ၊ ပတိပတ်ႉယဝ်ႉၵေႃႈ ပဵၼ်ရႁၼ်းတႃႇၵႂႃႇ။ ဢေႃႈ ၼႂ်းလူၵ်ႈၼႆႉ တုၵ်ႉၶ မီးတုၵ်ႉၶပိူင်လဵဝ်ၵူၺ်းၼႆဝႃႈ။ ဢၼ်တုၵ်ႉၶလိူဝ်ဢၼ်ၼႂ်းလူၵ်ႈၼႆႉ မၼ်းမီးသင်ထႅင်ႈယဝ်ႉၼႆဝႃႈ၊ မီးတုၵ်ႉၶပိူင်လဵဝ်ၵူၺ်းၼႆ။ ၼႂ်းလူၵ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလူၵ်ႈၵမ်ႇၽႃႇႁဝ်းဢၼ်လဵဝ်။ လူၵ်ႈဢၼ်ဝႃႈၼၼ်ႉ လေႃးၵ လေႃးၵ သတ်ႉတဝႃႇ လေႃးၵ ဢၼၼ်ႇတရ ပဵၼ်ဢၼ်လဵဝ် ပဵၼ်လူၵ်ႈ။ ၼိုင်ႈ လူၵ်ႈဢၼ်တီႈႁဝ်းယူႇမိူဝ်ႈလဵဝ် ႁွင်ႉဝႃႈ မိူင်းၶူင်းၵၢင်ၼႆႉ ပဵၼ်လူၵ်ႈမၼုတ်ႉ မၼုတ်ႉသၼႆႉ။ ၵမ်းၼႆႉ လူၵ်ႈတၢင်းဢပႃႇယသီႇၽုမ်ႇ မီးႁႅင်းၼိုင်ႈ လူၵ်ႈၶွင်ၼႃးလၢႆးၼႆႉ၊ သွင် လူၵ်ႈၶွင်ဢသုရၵၢႆ၊ သၢမ် လူၵ်ႈၶွင်ပဵတ်ႉတႃႇ၊ သီႇ လူၵ်ႈၶွင်သတ်းတိရိတ်ႉသၢၼ်။ ဢၼ်ၼႆႉပဵၼ်ႁႃႈလူၵ်ႈၵပ်းမိူင်းၵူၼ်း။ ယဝ်ႉၵေႃႈ လူၵ်ႈတၢင်းမိူင်းၽီ မီးႁူၵ်းၶူင်းဢႃႈ၊ တေႃႇထိုင်ၸၼ်ႉၼိုင်ႈ တေႃႇထိုင်ပေႃးၸၼ်ႉႁူၵ်း မႃးပွင်းၵၼ်ယဝ်ႉ မႃးၸုတုမ်ၵၼ်ယဝ်ႉ မီးယူႇ 11။ ၵမ်းၼႆႉ မိူင်းသၢင်ၼႆႉ မီးထိုင် 15 ၶူင်း မႃးၸုၵၼ်ယဝ်ႉ တင်းမူတ်းတင်းသဵင်ႈၼႆႉ မီးယူႇ 26 ၶူင်း။ တီႈၸၼ်ႉသုထႃႇဝႃႇသၼႆႉ ပဵၼ်ၸၼ်ႉၸဝ်ႈဢၼႃႇၵၢမ်ႇၶဝ်ၼႆႉ ဢၼ်ၼၼ်ႉပိူၼ်ႈႁွင်ႉၼႆႉ ၼႂ်းလူၵ်ႈ ၵွပ်ႈပိူဝ်ႈဝႃႈ ၶဝ်ၵူႈၸဝ်ႈၸဝ်ႈၼႆႉ ၶဝ်တေဢဝ်ပရိၼိပ်ႉပၢၼ်ႇတီႈၼၼ်ႈမူတ်းမူတ်း၊ တေလႆႈပဵၼ်ရႁၼ်းတႃႇတီႈၼၼ်ႈမူတ်းမူတ်း၊ တီႈဢၼ်ၶဝ်ၵႂႃႇၶိုၼ်ႈၵႂႃႇပဵၼ်ၸဝ်ႈဢၼႃႇၵၢမ်ႇ လႆႈၶိုၼ်ႈၵႂႃႇတီႈၼၼ်ႈၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းသင်ႁွင်ႉဝႃႈလူၵ်ႈလႃႇၼႆ ၵွပ်ႈပိူဝ်ႈဝႃႈမၼ်းပဵၼ် ပဵၼ်ယဝ်ႉလူႉ လူႉယဝ်ႉပဵၼ် ပဵၼ်ယဝ်ႉလူႉ လူႉယဝ်ႉပဵၼ်ၼၼ်ႉၼႃႇ၊ ဢၼ်ၼၼ်ႉၼႃႇပဵၼ်လူၵ်ႈ။ ဢၼ်ပဵၼ်လူႉ ပဵၼ်လူႉၼၼ်ႉၼႃႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼႆႉ ပေႃးၵႂၢမ်းႁဝ်းတႄႉ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပေႃးၵႂၢမ်းပႃႇလိၼႆႉ ပဵၼ်ဢၼိၸ်ႉၸသၽေႃးၼႆႉ။ ၵွပ်ႈပိူဝ်ႈသင်လႃႇၼႆ ပေႃးယင်းပႆႇၸႂ်ႈလေႃးၵုတ်ႉတရႃႇတိူဝ်ႉ ယင်းတိုၵ်ႉပဵၼ်လေႃးၵီႇယူႇၼႆ 26 ၽုင်ၼႆႉ ၼႆႉမၼ်းတေၶိုၼ်ႈၶိုၼ်ႈလူင်းလူင်းတီႈ တႃႇတေၶိုၼ်ႈၼႆႉယၢပ်ႇဢႃႈ တႃႇတေလူင်းၼႆႉမၼ်းငၢႆႈၼေႃႈ။ တေၶိုၼ်ႈၵႂႃႇၼႆႉယၢပ်ႇ ယၢပ်ႇတႄႉယၢပ်ႇၼႃႇၵေႃႈ တႃႇတေၶိုၼ်ႈတၢင်းၼိူဝ်ၼႆႉ ၼႂ်း 26 ၽုင်ၼႆႉ တႃႇတေလူင်းသမ်ႉငၢႆႈၼႃႇ။ ဢၵုသူဝ်ႇၼႆႉမၼ်းႁဵတ်းငၢႆႈၼႃႇ။ ဢၵုသူဝ်ႇၼႆႉ မၼ်းႁဵတ်းငၢႆႈ မၼ်းႁဵတ်းယၢပ်ႇ သမ်ႉၵႂႃႇငၢႆႈ။ မၼ်းမိူၼ်ၼင်ႇႁိုဝ်လႃႇၼႆ တႃႇတေလူင်းတၢင်းတႂ်ႈၼႆႉ မိူၼ်ၼင်ႇႁဝ်းဢၢပ်ႇၼမ်ႉ မိူၼ်ၼင်ႇႁဝ်းသုၵ်ႈၼႃႈ လူင်းၸိူင်ႉၼၼ်တိၵ်းတိၵ်းဢႃႈ။ မၼ်းဝႆး မၼ်းၽႆးၼႃႇ။ ၸႃႉၶဝ်ပဵၼ်သၢင်ၼႆၵေႃႈ မိူၼ်ၵၼ်ဢႃႈ။ သၢင်ၼႆၵေႃႈ တၢႆပဵၼ်သၢင်ယူႇ 1000 ၵေႃႉ တႃႇတေမႃးၵိူတ်ႇၶိုၼ်းၼႂ်းမိူင်းၵူၼ်းၼႆႉ မီးၵေႃႉလဵဝ်ၵူၺ်း။ လိူဝ်သေၼၼ်ႉၵေႃႈ ၵႂႃႇဢပႃႇယသီႇၽုမ်ႇ မီးမူတ်းမူတ်း ယူႇလၢႆ မၼ်းပဵၼ်လူႉ။ ၵွပ်ႈပိူဝ်ႈဝႃႈ မၼ်းၵႂႃႇၵေႃႇၵိူတ်ႇပဵၼ်သၢင်ယဝ်ႉ မၼ်းၵႂႃႇပဵၼ်တီႈသၢင်ယဝ်ႉ။ ၵမ်းၼႆႉ ပေႃးဢႃႇယုဢသၢၵ်ႈသဵင်ႈယဝ်ႉၼႆ လူႉတၢႆယဝ်ႉ သမ်ႉတူၵ်းၶိုၼ်းမႃး 1000 ၵေႃႈ မႃးပဵၼ်ၵူၼ်းၼိုင်ႈၵေႃႉ။ လိူဝ်သေၼၼ်ႉၵေႃႈ သမ်ႉၶိုၼ်းၵႂႃႇဢပႃႇယသီႇၽုမ်ႇမီး။ ပဵၼ်ၽီၵေႃႈၼင်ႇၼၼ် ပဵၼ်ၵူၼ်းၵေႃႈၸိူင်ႉၼၼ်ၼႃႇ။ မိူဝ်ႈလဵဝ်ၶႅၼ်းႁၢႆႉဢႃႈ ၼႂ်းလၢၼ်ႉၵေႃႉၼႆႉ တၢႆၼႂ်းလၢၼ်ႉၵေႃႉၼႆႉ တႃႇတေၵိူတ်ႇပဵၼ်ၵူၼ်းၶိုၼ်းၼႆႉ တေမီးမွၵ်ႈၵႃႈ 10 ၵေႃႉ၊ တႃႇတေၵႂႃႇပဵၼ်ၽီၼႆႉ တေမီးမွၵ်ႈၵေႃႉၵူၺ်း။ ပေႃးဢမ်ႇၸႂ်ႈၵေႃႈ ဢမ်ႇပဵၼ်လႆႈ။ တႃႇတေပဵၼ်ၽီၼႆႉၵေႃႈ ပဵၼ်ယၢပ်ႇတႄႉတႄႉ၊ တႃႇတေပဵၼ်ၵူၼ်းယင်းယၢပ်ႇယူႇလၢႆ။ လိူဝ်သေၼၼ်ႉၼႆႉ ၵႂႃႇဢပႃႇယသီႇၽုမ်ႇမီးမူတ်း။ ႁဝ်းလွင်ႈဝူၼ်ႉတူၺ်းလေႃႈ မူတ်ႉပူၵ်ႇမူင်ႈမႅင်းၸိူဝ်းၼႆႉ ၼမ်ၼမ်ၵေႃႈ ႁဝ်းလွင်ႈၵႂႃႇတူၺ်းလေႃႈ။ ပေႃးႁဝ်းၵႂႃႇၶုတ်းသူၼ်ၶုတ်းႁႆႈ တူၺ်းလေႃႈ မူတ်ႉၼႆႉ ၼမ်ၼမ်။ ၽြႃးပဵၼ်ၸဝ်ႈ ယၢမ်ႈထၢမ်တီႈၸဝ်ႈဢႃႇၼၼ်ႇတႃႇ၊ ဢႃႇၼၼ်ႇတႃႇ တူၺ်းလူး ၼႂ်းမူတ်ႉၼႂ်းပူၵ်ႇ တင်းမူတ်းတင်းသဵင်ႈၼႆႉၼႆႉ ၵူၼ်းႁဝ်းလႄႈ မူတ်ႉၼႆႉ ဢၼ်လႂ်ၼမ်ၼႆႉ၊ မူတ်ႉၼမ်ၶႃႈ။ ၼႂ်းဝၢင်းဢၼ်ၼၼ်ႉၵူၺ်း ၼႂ်းပူၼ်ႉမွၵ်ႈလၢႆဝႃး မူတ်ႉၼႆႉ ၼမ်လိူဝ်ၵူၼ်းၶႃႈ။ မၼ်းၵေႃႈပဵၼ်ၸိူင်ႉၼင်ႇၼၼ်ယဝ်ႉ။ ၵူၼ်းႁဝ်းၼႆႉ တႃႇတေတၢႆယဝ်ႉ သမ်ႉတေၶိုၼ်းၵိူတ်ႇပဵၼ်ၵူၼ်းၼႆႉ ယၢပ်ႇၼႆဝႃႈ။ လိူဝ်သေၼၼ်ႉ သမ်ႉၵႂႃႇၶိုၼ်းပဵၼ်ဢၼ်ၼႆႉမူတ်းမူတ်းၼႆဝႃႈ။ မၼ်းတေမီးပဵၼ်လၢႆၵႃႈႁိုဝ် တင်းၼမ်မၼ်းယူႇလၢႆလႄႈ ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉၼႆႉၼႆႉ မၼ်းယူႇတီႈဢပႃႇယသီႇၽုမ်ႇမီးမူတ်းၼႆႉ။ ဢၼ်တီႈႁဝ်းမႃးၵိူတ်ႇပဵၼ်ၵူၼ်းၼႆႉၼႆႉ ပဵၼ်ပုၼ်ႈတႃႇ ဝၢၼ်ႇၸိူဝ်ႉဝၢၼ်ႇၽၼ်း ႁဝ်းၶႂ်ႈႁဵတ်းသင် ႁဝ်းၶႂ်ႈလႆႈသင်ၵေႃႈ လူဝ်ႇမႃးႁဵတ်းၼႂ်းမိူင်းၶူင်းၵၢင်ၼႆႉ။ ႁဝ်းၶႂ်ႈတူၵ်းၶိုၼ်းတၢင်းတႂ်ႈၼႆႉၵေႃႈ သမ်ႉလူဝ်ႇႁဵတ်းၼႂ်းမိူင်းၶူင်းၵၢင်ၼႆႉ။ ၵမ်းၼႆႉ ႁဝ်းသမ်ႉၶႂ်ႈပဵၼ်ၽီလီၵူၼ်းလီၼႆၵေႃႈ ႁဵတ်းၼႂ်းမိူင်းၵူၼ်းၵၢင်ၼႆႉ၊ ၶႂ်ႈပဵၼ်သၢင်ၼႆၵေႃႈ ႁဵတ်းၼႂ်းမိူင်းၵူၼ်းၵၢင်ၼႆႉ၊ ၶႂ်ႈပဵၼ်ဢရိယႃႇၼႆၵေႃႈ ႁဵတ်းၼႂ်းမိူင်းၵူၼ်းၵၢင်ၼႆႉ ယူႇလၢႆလႄႈ။ ၼႂ်း 26 ပုင်ႇၼၼ်ႉၼႆႉ မၼ်းပဵၼ်ပဵၼ်လူႉလူႉ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၸင်ႇတေႁွင်ႉဝႃႈ လူၵ်ႈၼႆႉပဵၼ်တုၵ်ႉၶပိူင်လဵဝ်။ ၵွပ်ႈပိူဝ်ႈဝႃႈ တၢႆၵိူတ်ႇ ၸင်ႇတေပဵၼ်တုၵ်ႉၶ။ ပေႃးဝႃႈမၼ်းဢမ်ႇမီးတုၵ်ႉၶၼႆၵေႃႈ သုၶၼႆႉမၼ်းဢမ်ႇမီးလႆႈ၊ ၼိပ်ႉပၢၼ်ႇၵေႃႈ မၼ်းဢမ်ႇမီးလႆႈ။ ၵွပ်ႈပိူဝ်ႈဝႃႈ မၼ်းမီးတုၵ်ႉၶ ၸင်ႇတေမီးသုၶ ၸင်ႇတေမီးတီႈၼိပ်ႉပၢၼ်ႇ။ ဢၼ်ၼႆႉ ၸဝ်ႈႁဝ်းယေႃႈမႃးမိူဝ်ႈၸဝ်ႉ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈမီးၸႂ် ဢၼ်တူဝ်တုၵ်ႉၶတႄႉတႄႉၼႆႉ ၼိုင်ႈၸႂ် သွင်ၸေႇတသိၵ်ႈ သၢမ်ရုပ်ႈ ဢၼ်ၼႆႉမၼ်းပဵၼ်ဢတ်ႉတမူတ်းမူတ်း။ ၵွပ်ႈပိူဝ်ႈမီးသၢမ်တူဝ်ၼႆႉ ပေႃးမီးသၢမ်တူဝ်ၵေႃႈ ၼိပ်ႉပၢၼ်ႇၸင်ႇတေၵိူတ်ႇ ၸင်ႇတေမီး။ ပေႃးဢမ်ႇမီးသၢမ်တူဝ်ၼႆႉ ၼိပ်ႉပၢၼ်ႇၼႆႉဢမ်ႇမီးဢႃႈ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈ 26 ပုင်ႇၼႆႉ မီးသၢမ်တူဝ်ၼႆႉမူတ်းဢႃႈ။ သင်ဝႃႈပဵၼ်ရုပ်ႈၼႆႉ မၼ်းပဵၼ်ရုပ်ႈၵူၼ်း၊ ပေႃးပဵၼ်ရုပ်ႈၵူၼ်းၼႆႉ မၼ်းတေမီးၸႂ်ႁင်းမၼ်း၊ ယဝ်ႉၵေႃႈ တေမီးၸႂ်ၸေႇတသိၵ်ႈ။ ၸႂ်ၸေႇတသိၵ်ႈၼၼ်ႉ ၸႂ်ဢၼ်ႁဝ်းဝူၼ်ႉၼၼ်ႉၼႃႇ၊ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈ ဝူၼ်ႉဢဝ်မႃးပဵၼ်တုၵ်ႉၶ ဢၼ်ၼႆႉပဵၼ်ႁွင်ႉၸေႇတသိၵ်ႈ။ ၸႂ်ၼႆႉ မၼ်းၵေႃႈပဵၼ်ႁင်းၸႂ်ႁင်းမၼ်း။ ဢၼ်ၼႆႉပဵၼ်တူဝ်ဢတ်ႉတမူတ်းမူတ်းဢႃႈ။ ၸႂ် ၸေႇတသိၵ်ႈ ရုပ်ႈ သဵၼ်ႈတၢင်းဢွၵ်ႇမၼ်းသမ်ႉပဵၼ်ၼိပ်ႉပၢၼ်ႇ။ ၸွင်ႇတေဝႃႈ ပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇတၢႆတၢႆ၊ ပေႃးတၢႆၵေႃႈတိုၼ်းမီးၵိူတ်ႇ၊ ပေႃးမီးၵိူတ်ႇၵေႃႈတိုၼ်းမီးတၢႆ။ ဢၼ်ၼႆႉ ၼႂ်းလေႃးၵႁဝ်းၼႃႇ၊ ပေႃးမီးတၢႆၵေႃႈမီးၵိူတ်ႇ၊ ပေႃးမီးၵိူတ်ႇၵေႃႈမီးတၢႆ။ ၵမ်းၼႆႉ ပေႃးမီးတုၵ်ႉၶၵေႃႈ သုၶၼႆႉ မၼ်းတိုၼ်းမီး၊ ပေႃးမီးၵိူတ်ႇၵေႃႈ မီးဢမ်ႇၵိူတ်ႇ၊ ပေႃးမီးထဝ်ႈ ဢမ်ႇထဝ်ႈၵေႃႈမီး၊ ပေႃးမီးၸဵပ်း ဢမ်ႇၸဵပ်းၵေႃႈမီး၊ ပေႃးမီးတၢႆ ဢမ်ႇတၢႆၵေႃႈမီး။ ဢၼ်ၼႆႉပဵၼ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်း၊ ပဵၼ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်း။ ၽြႃးပဵၼ်ၸဝ်ႈၼႆႉ ႁၼ်ၼႆႉ ပေႃးမီးၵိူတ်ႇ ဢမ်ႇၵိူတ်ႇၼႆႉတိုၼ်းမီးၼႆႉ၊ ပေႃးမီးထဝ်ႈ ဢမ်ႇထဝ်ႈၼႆႉတိုၼ်းမီးၼႆႉ၊ ပေႃးမီးၸဵပ်းမႆႈၶႆႈၼၢဝ် ဢမ်ႇၸဵပ်းမႆႈၶႆႈၼၢဝ်ၼႆႉတိုၼ်းမီးၼႆႉ၊ ပေႃးမီးတၢႆ ဢမ်ႇတၢႆၼႆႉတိုၼ်းမီးၼႆႉ။ ၽြႃးပဵၼ်ၸဝ်ႈၼႆႉ ၵတ်ႉၶႅၼ်ႇတူဝ်ၼၼ်ႉၼႃႇ၊ ႁႃတီႈဢၼ်ပိူၼ်ႈဢမ်ႇႁူႉၸၵ်းႁႃလႆႈ။ ယူႇလၢႆၼႆႉ ႁဝ်းၼႆႉ ၵၢမ်ႇလီၼႃႇ၊ ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇဝိတ်ႉမၢၵ်ႇၵိၼ်ၵႄႈ။ ၵေႃႉလုမ်းလႃးတူၼ်မၼ်း ၵေႃႉပုၵ်ႇတူၼ်မၼ်းၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်း။ မီးယဝ်ႉဝႃႈ တူၼ်ႈမႆႉၵေႃႈယႂ်ႇၶိုၼ်ႈမႃး မၢၵ်ႇမႆႉၵေႃႈသုၵ်းယဝ်ႉဝႃႈ ႁဝ်းလူဝ်ႇဝိတ်ႉၵိၼ်ၵႄႈ၊ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ်ၼႆလႄႈ ဝိတ်ႉၵိၼ်ၵႄႈ။ လူဝ်ႇမီးမၢၵ်ႇတႃၺၢၼ်ႇ သမ်ႇမႃႇတိတ်ႉထိ မၢၵ်ႇတႃၺၢၼ်ႇ သမ်ႇမႃႇသင်ႇၵပ်ႉပ ႁၼ်ၸႂ် ဢေႃႈ ႁၼ်ဝႃႈပဵၼ်မၢၵ်ႇမူင်ႈၼႃႇ၊ မၢၵ်ႇမူင်ႈၼႃႇ ၼင်ႇႁိုဝ် ၵဝ်တေလႆႈၵိၼ် ၵဝ်တေဝိတ်ႉႁႂ်ႈလႆႈၼႆႉ မီးသွင်တူဝ်ၼႆႉၵႄႈ။ ႁၼ်ထုၵ်ႇဝူၼ်ႉထုၵ်ႇၵေႃႈ တေလႆႈဢၼ်ထုၵ်ႇ၊ ႁၼ်မႅၼ်ႈဝူၼ်ႉမႅၼ်ႈ တေလႆႈဢၼ်မႅၼ်ႈ၊ ႁၼ်ဢၼ်တႄႉ ဝူၼ်ႉဢၼ်တႄႉ ႁဝ်းတေလႆႈဢၼ်တႄႉ။ ငၢႆႈငၢႆႈၵႄႈ။ ၸွင်ႇတေဝႃႈ ဢၼ်တီႈၸဝ်ႈထႄႇလီႇ ပဵၼ်ရႁၼ်းတႃႇဢွၼ်ႇၼၼ်ႉ ဢႃႇယု 7 ၶူပ်ႇ ဝႃႈဢွၵ်ႇသူပ်းမႃးၼႆႉ ၽႂ်ၵေႃႈဢမ်ႇလႆႈယိၼ်းၼႃႇၶႃႈ။ ၽြႃးပဵၼ်ၸဝ်ႈသမ်ႉၶိုၼ်းဢဝ်မႃးလဝ်ႈၼႄ ရႁၼ်းတႃႇ လဝ်ႈၼႄၽိၵ်ႉၶုၶဝ်တင်းသဵင်ႈ ၽိၵ်ႉၶုၶဝ်တင်းသဵင်ႈ။ ပေႃးပိူၼ်ႈၵႂႃႇထွမ်ႇၵႂႃႇယိၼ်းၼႆႉ ပိူၼ်ႈၵေႃႈတေဝႃႈယွင်ႇမႃးၵေႃႈ ဢႃႇယု 7 ၶူပ်ႇသမ်ႉဝႃႈ ၼႂ်းလူၵ်ႈၼႆႉ မီးတုၵ်ႉဢၼ်လဵဝ်ၵူၺ်းၼႆႉ မီးတုၵ်ႉၶပိူင်လဵဝ်ၵူၺ်းၼႆႉ ၸႂ်ႈတႄႉ ပဵၼ်ၵႂၢမ်းဢရိယႃႇ ၵႂၢမ်းရႁၼ်းတႃႇဝႃႈ။ ၵွပ်ႈပိူဝ်ႈဝႃႈ မၼ်းတုၵ်ႉၶတႄႉ ပဵၼ်သၢင်ၼႆၵေႃႈ သမ်ႉတေလႆႈၵိူတ်ႇယဝ်ႉတၢႆ၊ ပဵၼ်ၽီၼႆၵေႃႈ သမ်ႉတေလႆႈၵိူတ်ႇယဝ်ႉတၢႆ၊ ပဵၼ်ၵူၼ်းၵေႃႈ သမ်ႉတေလႆႈၵိူတ်ႇယဝ်ႉတၢႆ၊ ပဵၼ်သတ်ႉတဝႃႇၼႆၵေႃႈ ၵိူတ်ႇၵေႃႈ သမ်ႉတေလႆႈတၢႆ၊ တၢႆၵေႃႈ သမ်ႉတေလႆႈၵိူတ်ႇ၊ ပဵၼ်ပဵၵ်ႉတႃႇၼႆၵေႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ ပဵၼ်ဢသုရၵၢႆႇၵေႃႈမိူၼ်ၵၼ်၊ ပဵၼ်ၼႃႇရၢႆးၵေႃႈမိူၼ်ၵၼ်။ တၢႆၵိူတ်ႇမီးၵႃႈဢၼ် တၢႆၵိူတ်ႇပိူင်လဵဝ်ၵၼ်။ ပေႃးတၢႆၵေႃႈ လူဝ်ႇလႆႈၵိူတ်ႇ၊ ပေႃးၵိူတ်ႇၵေႃႈ လူဝ်ႇလႆႈတၢႆ တိၵ်းတိၵ်းၵၼ်။ ပဵၼ်ၵႂႃႇပဵၼ်မႃး တိၵ်းတိၵ်းၵၼ်။ မၼ်းၸင်ႇတေဝႃႈ ႁွင်ႉဝႃႈ မၼ်းပဵၼ်ဢၼိၸ်ႉၸသၽေႃးၼႆႉ။ ၼႂ်းဢၼိၸ်ႉၸသၽေႃးၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃး မၼ်းပဵၼ်ပဵၼ်လူႉလူႉလႄႈ ၸင်ႇတေဝႃႈ ပဵၼ်တုၵ်ႉၶ။ ပေႃးမၼ်းဢမ်ႇမီးတၢႆမီးၵိူတ်ႇၵေႃႈ မၼ်းဢမ်ႇမီးတုၵ်ႉၶ။ ၵွပ်ႈပိူဝ်ႈဝႃႈ ယင်းမီးတၢႆမီးၵိူတ်ႇယူႇ ၸင်ႇတေဝႃႈ ပဵၼ်တုၵ်ႉၶ။ တုၵ်ႉၶၼၼ်ႉၵေႃႈ သမ်ႉပဵၼ်တုၵ်ႉၶယူႇ။ ၵွပ်ႈပိူဝ်ႈပဵၼ်တုၵ်ႉၶၼႆ ၸင်ႇတေပဵၼ်တုၵ်ႉၶ။ တႄႇလၢႆးသွၼ်ၽြႃးပဵၼ်ၸဝ်ႈၼႆႉ မီးသွင်တူဝ် မီးသွင်တူဝ် ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝၢင်းပဵၼ်ဢၼတ်ႉတၼႆႉ ဢၼ်ၼႆႉသွင်တူဝ်ၼႆႉၵူၺ်း။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢၼ်ၼႆႉ မၼ်းဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်မွၵ်ႇ ၼႂ်းသႃႇသၼႃႇလႂ်ၵေႃႈ ဢမ်ႇမွၵ်ႇလႆႈ။ ပိူၼ်ႈၵေႃႈႁူႉယူႇဝႃႈ ပေႃးၵိူတ်ႇ ဢၼိၸ်ႉၸသၽေႃးၵေႃႈ ႁူႉယူႇဝႃႈ မၼ်းပဵၼ်ပဵၼ်လူႉလူႉ၊ မၼ်းပဵၼ်ပဵၼ်လူႉလူႉ မၼ်းတုၵ်ႉၶၼႆၵေႃႈ ႁူႉယူႇ။ ၵမ်းၼႆႉ တုၵ်ႉၶလႄႈ ယွမ်းႁပ်ႉဝၢင်းပဵၼ်ဢၼတ်ႉတၼႆႉ ၽႂ်ဢမ်ႇႁူႉလႆႈ ပေႃးဢမ်ႇၸႂ်ႈၼႂ်းသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၽႂ်ဢမ်ႇႁူႉလႆႈ။ လူႇလၢႆၵၢမ်ႇလီ ၵုသူဝ်ႇႁဝ်းမီးၼႃႇ တီႈႁဝ်းလႆႈမႃးထွမ်ႇမႃးယိၼ်း ယဝ်ႉၵေႃႈလႆႈမႃးၵျၢင်ႉၵမ် ၵုသူဝ်ႇႁဝ်းလီဢႃႈ။ လွင်ႈဢရိယႃႇ ဢၼ်ဝႃႈၼႆႉ မၼ်းမီးယူႇသွင်ၸဝ်ႈ။ ၸုလသေႃးတႃႇပၢၼ်ႇ မႁႃႇသေႃးတႃႇပၢၼ်ႇ။ ၸုလသေႃးတႃႇပၢၼ်ႇၼၼ်ႉ သွၼ်ထွမ်ႇ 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 ထၢမ် ယဝ်ႉၵေႃႈ တွင်းဝူၼ်ႉ မိူၼ်ဝႃႈ ဢၢၼ်ႇၼႂ်းလိၵ်ႈၼႂ်းလၢႆးၵေႃႈ ယုမ်ႇယမ်သတ်ႉထႃႇၼႂ်းဢၼတ်ႉတၼႆႉ ဢေႃႈ တီႈတႄႉတႄႉ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈ ၼႂ်းလေႃးၵတင်းမူတ်းတင်းသဵင်ႈ ၼႂ်းလေႃးၵ 26 ပုင်ႇၼႆႉ ဢေႃႈ ၸႂ်ႈတႄႉဢေႃႈ မၼ်းပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃးလႄႈ ၸႂ်ႈဢေႃႈ မၼ်းၸင်ႇတေဝႃႈပဵၼ်တုၵ်ႉၶ။ ဢေႃႈ တုၵ်ႉၶၼၼ်ႉၵေႃႈ သမ်ႉဢုပ်ႉပိူင်ႇဢမ်ႇလႆႈ ၸင်ႇတေဝႃႈပဵၼ်ဢၼတ်ႉတ။ ဢၼ်ၼႆႉ ဢမ်ႇပႆႇလူင်းမိုဝ်းပတိပတ်ႉ ဢမ်ႇပႆႇမႃးၵျၢင်ႉၵမ်တိူဝ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၸုလသေႃးတႃႇပၢၼ်ႇ ၸုလသေႃးတႃႇပၢၼ်ႇ ပဵၼ်လွင်ႈဢရိယႃႇမိူၼ်ၵၼ်။ ႁူႉၶဝ်ႈၸႂ်သတ်ႉထႃႇ ယုမ်ႇယမ် တီႈတူဝ်ၸဝ်ႈၵဝ်ႇ လႆႈဢၢၼ်ႇလႆႈႁူႉမႃးၼႆႉ။ ဢၼ်တီႈႁဝ်းႁၼ်ၼႆႉ မၼ်းပဵၼ်သင်လႃႇၼႆ ပိူၼ်ႈႁွင်ႉဝႃႈ မႁႃႇသေႃး မႁႃႇ ပိူၼ်ႈႁွင်ႉၼၼ်ၵေႃႈ လွင်ႈဢရိယႃႇ မႁႃႇသေႃးတႃႇပၢၼ်ႇၼႆႉ မႁႃႇလွင်ႈသေႃးတႃႇပၢၼ်ႇၼႆႉ မႁႃႇသေႃးတႃႇပၢၼ်ႇၼၼ်ႉ ထွမ်ႇၵေႃႈလႆႈထွမ်ႇ ထၢမ်ၵေႃႈလႆႈထၢမ် ယိၼ်းၵေႃႈလႆႈယိၼ်း ဝူၼ်ႉၵေႃႈလႆႈဝူၼ်ႉၸွမ်း ယဝ်ႉၵေႃႈလႆႈၵျၢင်ႉၵမ်ၸွမ်းၼႆႉ ဢၼ်ၼႆႉပဵၼ်မႁႃႇသေႃးတႃႇပၢၼ်ႇ ပဵၼ်ၵေႃႉဢၼ်ၽိုၵ်းၵႂႃႇတၢင်းၼႃႈ ဢမ်ႇၶိုၼ်းလင်ၼႆႉ။ ဢၼ်ၼႆႉ ႁဝ်းမႃးၽိုၵ်းတႃႇတေပဵၼ်ဢရိယႃႇ ႁွင်ႉဝႃႈ မႁႃႇသေႃးတႃႇပၢၼ်ႇ ပဵၼ်လွင်ႈမၼ်း ပဵၼ်လွင်ႈသေႃးတႃႇပၢၼ်ႇ။ ဢၼ်ၼႆႉ ပေႃးၽိုၵ်းႁဝ်းသင်ၵႃႈၼႆၵေႃႈ ႁဝ်းၵေႃႈတေႁူႉ တေပွင်ႇ တေၶဝ်ႈၸႂ်မႃး မၼ်းၵေႃႈဢမ်ႇယၢပ်ႇ ဢမ်ႇငၢႆႈဢၼ်ၵႃႈႁိုဝ်။ မၼ်းယၢပ်ႇ ပေႃးႁဝ်းတင်ႈၸႂ်ႁဵတ်းတႄႉ၊ မၼ်းငၢႆႈ ပေႃးႁဝ်းဢမ်ႇႁဵတ်းတႄႉ။ မီးသွင်ဢၼ်ၼႆႉ ပေႃးႁဝ်းႁဵတ်းတႄႉ မၼ်းတိုၼ်းလႆႈ။ ႁဝ်းႁဵတ်းဢၼ်လႂ်ၵေႃႈ ႁဝ်းလူဝ်ႇႁဵတ်းဢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉၼႆ တႃႇဢၼ်တေၵွႆပႅတ်ႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉၼႆ ဝိၸိၵိတ်ႉသႃႇၼၼ်ႉ ယုမ်ႇၽိတ်း၊ ဢတ်ႉတၼၼ်ႉ ယုမ်ႇယမ်ဝႃႈပဵၼ်ၵဝ်ၼႆႉ ဢမ်ႇယုမ်ႇၼၼ်ႉၼႃႇ၊ မၢႆပွင်ႇဝႃႈ ဢမ်ႇယုမ်ႇၼႆႉ ယုမ်ႇၽိတ်းၼၼ်ႉ မၼ်းယုမ်ႇၼႆႉ ၼႂ်းတၢင်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼၼ်ႉ မၼ်းလူဝ်ႇၵွႆပႅတ်ႈသွင်တူဝ်ၼႆႉ။ မိူၼ်ၼင်ႇ မႁႃႇသႃႇဝၵ ဢၵ်ႉၶရသႃႇဝၵၶဝ်တႄႉၵေႃႈၼႆႉ ဢဝ်သတ်ႉထႃႇယုမ်ႇယမ် မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၼၢင်းၶေႇမႃႇၶဝ်ၸိူဝ်းၼႆႉ တီႈပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵၶဝ်ၸိူဝ်းၼႆႉ ၶဝ်ဢဝ်သတ်ႉထႃႇ မိူၼ်ၼင်ႇ ၼၢင်းဝိသႃႇၶႃႇၶဝ်ၸိူဝ်းၼႆႉ မိူၼ်ၼင်ႇ ဢၼၼ်ႇထပိၼ်ႇၶဝ်ၼၼ်ႉ ထွမ်ႇသတ်ႉထႃႇၼိူဝ်တူဝ်ပုတ်ႉထၽြႃးပဵၼ်ၸဝ်ႈ။ ပေႃးသတ်ႉထႃႇဢဝ်ၼႆၵေႃႈ ပေႃးသတ်ႉထႃႇၵိူတ်ႇၶိုၼ်ႈမႃးယဝ်ႉၼႆ မၼ်းတေတတ်းပႅတ်ႈ ဝိၸိၵိတ်ႉသႃႇႁၼ်ၽိတ်း။ ပေႃးတတ်းပႅတ်ႈႁၼ်ၽိတ်းယဝ်ႉၼႆၵေႃႈ ဢတ်ႉတတိတ်ႉထိမၼ်းတေၵွႆပႅတ်ႈ။ ဢၼ်ၼႆႉ ဢဝ်သတ်ႉထႃႇယုမ်ႇယမ်မႃးလႄႈ ပဵၼ်သေႃးတႃႇပၼ်ႇ။ ပိူၼ်ႈႁွင်ႉဝႃႈ သုၶပတိပတႃႇ ပိၺ်ႇၺပုၵ်ႉၵူဝ်ႇ။ ဢၼ်ၼၼ်ႉပဵၼ် မႁႃႇသႃႇဝၵ လႄႈ ဢၵ်ႉၶရသႃႇဝၵ။ ၵွပ်ႈပိူဝ်ႈဝႃႈ ဢၵ်ႉၶရသႃႇဝၵ လႄႈ မႁႃႇသႃႇဝၵၼႆႉ ပိူၼ်ႈမီးပႃႇရမီႇ ပိူၼ်ႈလူဝ်ႇလႆႈသၢင်ႈပႃႇရမီႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ သမ်ႉလူဝ်ႇလႆႈထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ သူႇထူၼ်ႈၼိုင်ႈ ႁွင်ႉဝႃႈ ၵိလေႇသႃႇၼိရေႃးထ သမ္မႃႇသမ္ပုတ်ႉထ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇပူၼ်ႉယဝ်ႉၼႆ တတ်းၵိလေႇသႃႇၶွင်ၸဝ်ႈၸၢႆးသိတ်ႉထတ်ႉထယဝ်ႉၼႆ ၼႂ်း 6 ပီ ယွမ်း 2 လိူၼ် လုမ်းလုမ်းၼႆ တတ်းပႅတ်ႈၶၢတ်ႇယဝ်ႉၼႆၵေႃႈ ၶိုၼ်ႈမႃးပဵၼ်သမ္မႃႇသမ္ပုတ်ႉထ ယူႇၼႂ်းၶၢဝ်းတၢင်း 45 ဝၢတ်ႇ။ ဢၼ်ၼၼ်ႉၼႃႇ ပေႃးဝႃႈၺႃးတူဝ် ထူပ်းၺႃးၽြႃးပဵၼ်ၸဝ်ႈ ႁၼ်ႁၢင်ႈလႆႈထွမ်ႇလႆႈယိၼ်းယဝ်ႉၼႆၵေႃႈ ဢဝ်သတ်ႉထႃႇယုမ်ႇယမ် ဢမ်ႇလႆႈမႃးၼင်ႈတုၵ်ႉၶမိူၼ်ႁဝ်းၸိူင်ႉၼႆ ဢဝ်သတ်ႉထႃႇတတ်းပႅတ်ႈ ဝိၸိၵိတ်ႉသႃႇ ဢတ်ႉတၶၢတ်ႇ ပဵၼ်ဢရိယႃႇၵႂႃႇၵမ်းလဵဝ်။ မၢင်ၵေႃႉၵေႃႈ ၶိုၼ်ႈပဵၼ်တင်းသီႇမႃးၵမ်းလဵဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇ။ ဢၼ်ၼၼ်ႉ သူႇထိုင်ၼိုင်ႈ ႁဝ်းၵေႃႈဢမ်ႇလႆႈထူပ်း၊ ႁဝ်းတိုၵ်ႉၵႂႃႇပဵၼ် ယူႇၼႃႈလၢႆးယူႇႁႃႉ၊ တိုၵ်ႉပဵၼ်ပဵၵ်ႉတႃႇယူႇႁႃႉ၊ တိုၵ်ႉပဵၼ်ဢသုရၵၢႆႇယူႇႁႃႉ၊ တိုၵ်ႉပဵၼ်သတ်းတိရိတ်ႉသၢၼ်ႇယူႇႁႃႉ ႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ ႁိူၼ်းတႄႉႁဝ်းၼႆႉ မၼ်းမီးတီႈၼၼ်ႈၼႃႇ၊ မၼ်းမီးတီႈတၢင်းတႂ်ႈမူတ်းမူတ်းၼႃႇ ႁိူၼ်းတႄႉႁဝ်းၼႃႇ။ ဢၼ်ၼၼ်ႉ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး။ ၵေႃႈလႆႈသူႇထူၼ်ႈသွင် ႁဝ်းဝႃႈ ၶၼ်ႇထႃႇၼိရေႃးထ သမ္မႃႇသမ္ပုတ်ႉထၼႆႉ ၶၼ်ႇထႃႇမူတ်းသဵင်ႈၵဵင်ႈႁၢႆ လႃႉၶၼ်ႇထႃႇၶွင်သမ္မႃႇသမ္ပုတ်ႉထယဝ်ႉၼႆ ပိူၼ်ႈႁွင်ႉဝႃႈ ၶၼ်ႇထႃႇၼိရူဝ်းထ သမ်ႇမႃႇသမ်ႇပုတ်ႉထ ဢၼ်ၼၼ်ႉ ၽလသုတ်ႇထီႉသွင်ၵေႃႈ ႁဝ်းဢမ်ႇလႆႈထူပ်း ႁဝ်းဢမ်ႇလႆႈၺႃး။ ႁဝ်းသမ်ႉမႃးၺႃးသူႇလႂ်လႃႇ၊ ႁဝ်းမႃးၺႃးသူႇ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ထၢတ်ႈတေႃႇၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇ ၼႂ်းလူၵ်ႈၵမ်ႇၽႃႇၼႆႉ ယင်းတိုၵ်ႉမီးယူႇ။ မိူၼ်ၼင်ႇ ၽြႃးၸဝ်ႈ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ ထမ်ႇမၼႃႇဝႆႉ 84,000 သူႇၼႆႉ ပဵၼ်ထၢတ်ႈတေႃႇၽြႃးမူတ်းမူတ်းဢႃႉ။ ယဝ်ႉၵေႃႈ ၶဵဝ်ႈယင်းမီး ၶဵဝ်ႈငႃးၶွင်ၽြႃးပဵၼ်ၸဝ်ႈၼၼ်ႉ ၼိုင်ႈသိၵ်ႈယူႇတီႈမိူင်းသီလင်ႇၵႃႇ၊ ၼိုင်ႈသိၵ်ႈယူႇတီႈမိူင်းၶႄႇ၊ ၼိုင်ႈသိၵ်ႈသမ်ႉယူႇမိူင်းၽီ၊ ၼိုင်ႈသိၵ်ႈသမ်ႉယူႇမိူင်းၼၵႃး၊ ယင်းတိုၵ်ႉမီးသၢၵ်ႈသေႇယူႇ။ ၶူၼ်ႁူဝ်ၵေႃႈ တီႈသူၺ်ႇတၵုင်ႇၵေႃႈမီးဢႃႉ၊ ၶဝ်ဝႃႈတႄႉ တီႈၵၢတ်ႇၵူႇၼႆႉၵေႃႈမီးၼႆႉ၊ ၵေႃႈၵမ်းၶဝ်ဝႃႈတႄႉ ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ မိူင်းတႆးၵေႃႈ မိူင်းၵိုင်ၼႆႉၵေႃႈမီး။ ဢၼ်ၼႆႉ ယင်းမီးသၢၵ်ႈသေႇယူႇ။ ထမ်ႇမထႃႇ ၶဝ်ဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ထမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထ ယင်းမီးယူႇ။ ထမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထ ပဵၼ်ဢၼ်လႂ်ၼႆႉ မီးသွင်တူဝ် တီႈၸဝ်ႈႁဝ်းဝႃႈမႃးသေႇသေႇ။ ႁၼ်လႄႈႁူႉ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ ဢၼ်ၼၼ်ႉပဵၼ်သႃႇသၼႃႇ ပဵၼ်ပုတ်ႉ ပဵၼ်တူဝ်ၶွင်ၽြႃးပဵၼ်ၸဝ်ႈႁဝ်း။ ပေႃးႁဝ်းႁဵတ်းဢၼ်ၼႆႉၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈတေလႆႈပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ။ ၸွင်ႇတေဝႃႈ ဢၼ်ႁဝ်းႁႃးတင်းမူတ်းတင်းသဵင်ႈၼႆႉၼႆႉ ႁွင်ႉဝႃႈပဵၼ်ပၵတိသႃႇဝၵ။ ပၵတိသႃႇဝၵၼႆႉ သမ်ႉတေလႆႈဢဝ်ၼမ်းၼႃႈၼႃႇ၊ ဢဝ်သင်ၼမ်းၼႃႈၼႃႇ၊ ဢဝ်ပိင်ႇၺႃႇၼမ်းၼႃႈ၊ ဢဝ်ပိင်ႇၺႃႇသမ်ႇမႃႇတိတ်ႉထိလႄႈ ပိင်ႇၺႃႇသမ်ႇမႃႇသင်ႇၵပ်ႉပ ႁၼ်ထုၵ်ႇ ယဝ်ႉၵေႃႈဝူၼ်ႉထုၵ်ႇ၊ ႁၼ်ဢၼ်တႄႉ ဝူၼ်ႉဢၼ်တႄႉ။ ပေႃးႁဝ်းႁၼ်ဢၼ်တႄႉ ဝူၼ်ႉဢၼ်တႄႉယဝ်ႉၼႆ ၵွပ်ႈပိူဝ်ႈဝႃႈ မိတ်ႉသႃႇတိတ်ႉထိ ၼႂ်းဢတ်ႉတတိတ်ႉထိၼၼ်ႉလႄႈ ဝိၸိၵိတ်ႉသႃႇၼၼ်ႉ ပေႃးဢမ်ႇဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵွႆပႅတ်ႈၼၼ်ႉဢမ်ႇလႆႈ။ သမ်ႇမႃႇတိတ်ႉထိ မၼ်းၵေႃႈၵွႆပႅတ်ႈ ဢတ်ႉတတိတ်ႉထိ ႁွင်ႉဝႃႈ မိတ်ႉသႃႇတိတ်ႉထိၼၼ်ႉ ဢၼ်ႁၼ်ၽိတ်းၼၼ်ႉ ၵေႃႈၵွႆပႅတ်ႈ ဢတ်ႉတတိတ်ႉထိၵွၼ်ႇ။ ပေႃးဝႃႈ ဢတ်ႉတတိတ်ႉထိ လပ်းၵႂႃႇယဝ်ႉၼႆၵေႃႈ ဝိၸိၵိတ်ႉသႃႇ ႁဝ်းသမ်ႉဢဝ်ဢၼတ်ႉတၼၼ်ႉ ဝူၼ်ႉတႅတ်ႈတတ်းဝႃႈ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ၼႆတိၵ်းတိၵ်း။ ဢၼ်ၼၼ်ႉ ပေႃးဝူၼ်ႉတႅတ်ႈပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၵေႃႈ ဢၼ်ႁၼ်ၽိတ်း ဢၼ်ဝူၼ်ႉၽိတ်းၼႆၵေႃႈ မၼ်းတေတတ်းၶၢတ်ႇၵႂႃႇပဵၼ် သမ်ႇမႃႇတိတ်ႉထိ ၵိူတ်ႇၶိုၼ်ႈမႃး။ ပေႃးၵိူတ်ႇၶိုၼ်ႈမႃး သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၶိုၼ်ႈမႃးၼႆႉ လူဝ်ႇလႆႈၸႂ်ႉသွင်တူဝ်ၼႆႉ တီႈဢၼ်ႁဝ်းပဵၼ် ပၵတိသႃႇဝၵၼႆႉ လူဝ်ႇလႆႈမီးပႃႇရမီႇ လူဝ်ႇလႆႈမီးႁူလီ တႃလီ သူပ်းလီ လၵ်ႉၶၼႃႇ 32 တဵမ်ထူၼ်ႈ လႆႈ မၼ်းတိုၼ်းလႆႈ။ ပေႃးဢမ်ႇမီးတႄႉ မၼ်းၵေႃႈဢမ်ႇလႆႈ။ ပေႃးဢမ်ႇလႆႈၼႆ ပေႃးႁဝ်းမႃးႁဵတ်းဝႆႉၼႆၵေႃႈ ႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်းၼႆၵေႃႈ ႁဝ်းတေလႆႈယူႇ ၸၢတ်ႈၼႃႈ တင်းသၢမ်ၸၢတ်ႈ ၸဵတ်းၸၢတ်ႈ ႁဝ်းတေမေႃလႆႈယူႇ။ သင်ဝႃႈ လၵ်ႉၶၼႃႇႁဝ်းတဵမ်ထူၼ်ႈၼႆ ႁဝ်းတေလႆႈၼႂ်းၸၢတ်ႈၼႆႉၵမ်းလဵဝ်။ ဢၼ်ၼႆႉပဵၼ် ပၵတိသႃႇဝၵ လူဝ်ႇလႆႈဢဝ်ပိင်ႇၺႃႇၼမ်းၼႃႈတိၵ်းတိၵ်း။ မႁႃႇသႃႇဝၵလႄႈ ဢၵ်ႉၶရသႃႇဝၵၼႆႉ သမ်ႉလူဝ်ႇလႆႈဢဝ်သတ်ႉထႃႇၼမ်းၼႃႈ၊ ဢဝ်သတ်ႉထႃႇ ဢမ်ႇလူဝ်ႇလႆႈမႃးတုၵ်ႉၶမိူၼ်ႁဝ်းတီႈၼႆႈ။ ႁဝ်းၼႆႉ သမ်ႉလူဝ်ႇလႆႈပဵၼ် ပၵတိသႃႇဝၵၼႆႉ ပိူၼ်ႈႁွင်ႉဝႃႈ တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ပိုင်ႈဢိင်ၼိူဝ်သေ တုၵ်ႉၶဝေႇတၼႃႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတလႆႈ။ ၵွပ်ႈပိူဝ်ႈဝႃႈ ပေႃးဢမ်ႇမီးတုၵ်ႉၶၵေႃႈ ႁဝ်းဢမ်ႇႁူႉတေ ဢဝ်သင်မႃးႁဵတ်းတြႃး။ ၵွပ်ႈပိူဝ်ႈမီးတုၵ်ႉၶၼႆႉ ႁဝ်းၸင်ႇတေႁဵတ်းတြႃး ၼင်ႇႁိုဝ်လႄႈ ႁဝ်းတေဢမ်ႇတုၵ်ႉၶထႅင်ႈ။ သုၶတီႈၵတ်းယဵၼ် သိူဝ်းသႃႇ မၼ်းမီးတီႈလႂ်တႄႉတႄႉၼႆႉ ပဵၼ်ၼိပ်ႉပၢၼ်ႇ။ ႁဝ်းမႃးႁႃတၢင်းဢွၵ်ႇၼိပ်ႉပၢၼ်ႇ ယူႇလႃႇလႄႈ လူဝ်ႇလႆႈၸႂ်ႉမၢင်ႇတႃ သမ်ႇမႃႇတိတ်ႉထိ ႁၼ်သင် ၵမ်းၼႆႉ ဢတ်ႉတတူဝ်ၸဝ်ႈၵဝ်ႇၼႆႉ မၼ်းၵိူတ်ႇၶိုၼ်ႈယဝ်ႉ မိူဝ်ႈလဵဝ် မၼ်းမႃးယဝ်ႉဢႃႈ။ ဢၼ်ဝႃႈ ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ်ၼႆႉ သမ်ႉတေလႆႈဝူၼ်ႉသိုဝ်ႈလႃႇ။ ၸႂ်ႉမၢင်ႇတႃ သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်ၸဵပ်း ဢၼ်ယူႇၼႂ်းရုပ်ႈၵၼ်ႇထႃႇ ၵႃႇယ တူၼ်တူဝ် ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပိူၼ်ႈႁွင်ႉဝႃႈ ရုပ်ႈထၢတ်ႈ သၽႃႇဝထၢတ်ႈသီႇပိူင် ႁွင်ႉဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉႁွင်ႉဝႃႈ သၽႃႇဝထၢတ်ႈသီႇပိူင်။ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁၼ်ၸဵပ်း ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း ႁဝ်းယႃႇပေၵႂႃႇၸွမ်း ယႃႇပေၵႂႃႇသင်ႇ ဢုပ်ႉပိူင်ႇၸီႉသင်ႇဢမ်ႇလႆႈ။ ၵမ်းၼႆႉ ႁူႉၸဵပ်းၼႆႉ ဢၼ်ႁူႉၸဵပ်းၼႆႉ ပဵၼ်မၼေႃးဝိၺ်ႇၺၢၼ်ႇ ႁွင်ႉဝႃႈၼၢမ်ႇထၢတ်ႈ ႁွင်ႉဝႃႈမၼေႃးဝိၺ်ႇၺၢၼ်ႇ ၸႂ်ႁူႉ။ ၵႂၢမ်းတႆးႁဝ်းႁွင်ႉဝႃႈ ၸႂ်ႁူႉ။ ၸႂ်ႁူႉဝႃႈ ဢေႃႈ တီႈတႄႉတႄႉမၼ်း ဢၼ်ဝႃႈၸဵပ်းၼႆၼႆႉ မၼ်းမီးတီႈႁူဝ် ဢမ်ႇမီးတီႈမိုဝ်း ဢမ်ႇမီးတီႈၶႃ ဢမ်ႇမီးတီႈတူဝ် မၼ်းမီးတီႈၸႂ်။ ႁဝ်းၵေႃႈတူၺ်းၸႂ်တူဝ်ၼၼ်ႉ။ ဢၼ်ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင် တူၺ်းတီႈၸႂ်တူဝ်ၼၼ်ႉ။ ၵမ်းၼႆႉ ပေႃးႁဝ်းမေႃတူၺ်းၸႂ်တီႈၼၼ်ႈယဝ်ႉ ႁဝ်းတေဢမ်ႇၵႂႃႇဝူၼ်ႉဝႃႈ ပဵၼ်ၶႃၵဝ် မိုဝ်းၵဝ် ႁူဝ်ၵဝ်။ တိၼ်ၵဝ်ၼႆႉ ဢမ်ႇမီးယဝ်ႉ။ ဢၼ်ၼႆႉ ပွင်ႇဝႃႈ ႁဝ်းႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁၼ်ယဝ်ႉ ႁၼ်ယဝ်ႉ။ ပေႃးႁဝ်းယင်းပႆႇႁၼ်ဝႃႈ ဢေႃႈ ယင်းတိုၵ်ႉမီးၶႃမီးမိုဝ်းယူႇၼႆ ႁဝ်းပႆႇႁၼ်တိူဝ်ႉ၊ ယင်းပႆႇပဵၼ်မၢၵ်ႇတႃသမ်ႇမႃႇတိတ်ႉထိ၊ ယင်းတိုၵ်ႉပဵၼ်မိတ်ႉသႃႇတိတ်ႉထိယူႇ၊ ယုမ်ႇယမ်ဝႃႈပဵၼ်ႁူဝ်ၵဝ်မိုဝ်းၵဝ်တိၵ်းတိၵ်းဢႃႈ။ ၵေႃႈၼႆ ပေႃးႁဝ်းႁၼ်ဝႃႈ ဢေႃႈ တီႈတႄႉတႄႉ ဢၼ်ၸဵပ်းၼႆႉ မၼ်းဢမ်ႇမီးတီႈၶႃၼေႃႈ၊ ဢမ်ႇမီးတီႈမိုဝ်းၼေႃႈ၊ တီႈတႄႉမၼ်းမီးတီႈၸႂ်လူးၼႆၼႆႉ တူၺ်းၶဝ်ႈၵႂႃႇလီလီဢႃႈ၊ မီးတီႈၸႂ်ႁူႉ။ ၵေႃႈၼႆ ပေႃးႁဝ်းပွင်ႇႁဝ်းႁူႉယဝ်ႉၼႆၵေႃႈ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်။ ဢၼ်ၼႆႉမၼ်းပဵၼ်ဢၼိၸ်ႉၸသၽေႃး၊ မၼ်းပဵၼ်ပဵၼ်လူႉလူႉ သမ်ႉၶိုၼ်းပွၵ်ႈၵႂႃႇတၢင်းၼႃႈ တီႈဢၼ်ဝႃႈမႃးတင်ႈတႄႇငဝ်ႈ။ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ မီးတုၵ်ႉၶပိူင်လဵဝ်ၼၼ်ႉ။ ၵွပ်ႈပိူဝ်ႈဝႃႈမီးဢၼိၸ်ႉၸၼႆႉ ၸင်ႇလႆႈဝႃႈမီးတုၵ်ႉၶ။ ဢၼ်ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ ၼႂ်းရုပ်ႈၼႂ်းၼၢမ်ႇၼၼ်ႉ။ ၵမ်းၼႆႉသမ်ႉ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ပိူၼ်ႈႁွင်ႉဝႃႈ ၸႂ်ဝေႇတၼႃႇ၊ ၸႂ်ႁူႉၸၵ်းၸဵပ်း၊ ၸႂ်ႁူႉၸၵ်းတုၵ်ႉၶ။ ၵမ်းၼႆႉ ပေႃးႁူႉဝႃႈ ဢေႃႈ တုၵ်ႉၶၼႆႉမီးတႄႉ ဢုပ်ႉပိူင်ႇဢမ်ႇလႆႈ ယွမ်းႁပ်ႉမၼ်း၊ ဢဝ်ၸႂ်ဝေႇတၼႃႇ ၸႂ်တုၵ်ႉၶ ယွမ်းႁပ်ႉတုၵ်ႉၶဝႃႈမီးတႄႉ၊ ယွမ်းႁပ်ႉယဝ်ႉၵေႃႈ မေႃပွႆႇဝၢင်းဝႃႈ ဢေႃႈ တုၵ်ႉၶၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်ၼႆႉပဵၼ်မၢၵ်ႇတႃသမ်ႇမႃႇသင်ႇၵပ်ႉပ။ ဢၼ်ၼႆႉလႆႈသႃႇသၼႃႇ ႁဝ်းလႆႈမၢၵ်ႇတႃသမ်ႇမႃႇသမ်ႇပုတ်ႉထ တင်းသွင်ႁူၺ်ႇဢေႃႈ။ ၸဝ်ႈႁဝ်းမိူဝ်းတီႈလႂ်ၵေႃႈ ႁဝ်းတေလႆႈမိူဝ်းတီႈၼၼ်ႈၼႃႇ။ ရႁၼ်းတႃႇၶဝ်ၵူႈၸဝ်ႈၸဝ်ႈ မိူဝ်းတီႈလႂ် ႁဝ်းတေလႆႈမိူဝ်းတီႈၼၼ်ႈၼႃႇ။ ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ မိူဝ်းတၢင်းလႂ် ႁဝ်းတေလႆႈမိူဝ်းၸွမ်းတၢင်းၼၼ်ႈၼႃႇ။ ႁဝ်းတေလႆႈမီးမၢၵ်ႇတႃသွင်ႁူၺ်ႇၼႆႉၵူၺ်း။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်းမီးတီႈလႂ် ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၵႂၢမ်းတႆးႁဝ်း။ ႁၼ်ၸဵပ်း ႁူႉဝႃႈၸဵပ်းၼႆႉမီးတီႈလႂ် ယွမ်းႁပ်ႉတုၵ်ႉၶ ဢၼ်ဝႃႈၸဵပ်းၼၼ်ႉ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ ပွင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢမ်ႇၼၼ်ၵေႃႈ ၸႂ် ၸေႇတသိၵ်ႈ ရုပ်ႈ ပဵၼ်ၼိပ်ႉပၢၼ်ႇ။ ၼၼ်ႉပဵၼ်တူဝ်လဵဝ်ၵၼ်ၼႃႇ။ ၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ ပေႃးဝႃႈသၢမ်တူဝ်ၼႆႉ ၵွႆပႅတ်ႈယဝ်ႉၼႆၵေႃႈ ပဵၼ်ၼိပ်ႉပၢၼ်ႇၵတ်းယဵၼ်၊ ဢမ်ႇမီးဢႃႈ။ ၸႂ်ၵေႃႈဢမ်ႇမီး၊ ရုပ်ႈၵေႃႈဢမ်ႇမီးဢႃႈ၊ ဝေႇတၼႃႇ ဢၼ်တီႈမႃးၵိူတ်ႇမႃးတုၵ်ႉၶၼၼ်ႉၵေႃႈ ဢမ်ႇမီးတင်းၼမ်။ ယူႇလၢႆၼၢင်းထႄႇလီႇ ဢၼ်ပဵၼ်ရႁၼ်းတႃႇ 7 ၶူပ်ႇၼၼ်ႉ၊ 7 ၶူပ်ႇဝႃႈပဵၼ်ရႁၼ်းတႃႇ ဝႃႈဢွၵ်ႇသူပ်းမႃး ဢေႃႈ ၼႂ်းလူၵ်ႈလေႃးၵၼႆႉ ပဵၼ်တုၵ်ႉၶပိူင်လဵဝ်ၼႆ ၸႂ်ႈတႄႉ ပဵၼ်တုၵ်ႉၶတႄႉ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ်။ ယဝ်ႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၼႆ။ ႁၼ်ယူႇ ဢမ်ႇဝူၼ်ႉဢမ်ႇလႆႈ၊ ဝူၼ်ႉယူႇ ဢမ်ႇႁၼ်ၵေႃႈဢမ်ႇလႆႈၼႆ။ ႁၼ်သင်ႁၼ်ၸဵပ်း ဝူၼ်ႉသင်ဝူၼ်ႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ဝူၼ်ႉသင်ဝူၼ်ႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်ၸဵပ်းတႄႉ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်တုၵ်ႉၶတႄႉ။ ဢၼ်ဝႃႈႁဝ်းႁၼ်တုၵ်ႉၶတႄႉ ဢၼ်ဝႃႈႁဝ်းႁၼ်ၸဵပ်းၼၼ်ႉ မၼ်းမီးတီႈလႂ်တႄႉတႄႉ။ ပေႃးဝႃႈပွင်ႇဝႃႈ ဢေႃႈ မၼ်းမီးတီႈၸႂ်တႄႉ ပွင်ႇဝႃႈႁဝ်းႁၼ်ယဝ်ႉ။ ၵမ်းၼႆႉ ႁဝ်းသမ်ႉယွမ်းႁပ်ႉဝႃႈ ဢေႃႈ ၸႂ်ဝေႇတၼႃႇ၊ ယွမ်းႁပ်ႉဝႃႈ ဢိူဝ်ႈ တုၵ်ႉၶမီးတႄႉ။ ၸႂ်ၼႆႉပဵၼ်မၼ်း ဢၼ်တီႈတုၵ်ႉၶတႄႉတႄႉၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ မၼ်းပဵၼ်ၸႂ် ပဵၼ်မၼေႃးဝိၺ်ႇၺၢၼ်ႇ ၸႂ်ႁူႉၼႆယဝ်ႉၼႆ။ ယွမ်းႁပ်ႉမၼ်းၼႆႉ ဝၢင်းပဵၼ်ဢၼတ်ႉတၼႆႉ ပွင်ႇဝႃႈႁဝ်းႁၼ် ႁဝ်းဝူၼ်ႉ ႁဝ်းဝူၼ်ႉ ႁဝ်းႁၼ် ႁွင်ႉဝႃႈ ပဵၼ်မၢၵ်ႇတႃသမ်ႇမႃႇတိတ်ႉထိ ႁၼ်ၸႂ်ယဝ်ႉ၊ မၢၵ်ႇတႃသမ်ႇမႃႇသင်ႇၵပ်ႉပ ဝူၼ်ႉၸႂ်ယဝ်ႉ။ ဢၼ်ၼႆႉ ၸင်ႇတေပဵၼ်ဢၼ်တႄႉမၼ်းၼႃႇ၊ ႁွင်ႉဝႃႈ ဝိပသ်သၼႃႇၺၢၼ်ႇ၊ ႁွင်ႉဝႃႈ ဢၼတ်ႉတဝိပသ်သၼႃႇၺၢၼ်ႇ ၼၼ်ႉပဵၼ်ဢၼ်တႄႉမၼ်း။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်း သၽႃႇဝ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ တူၺ်းၼႂ်းတူဝ်ၼႂ်းၸႂ်။ ႁၼ်ယိၼ်းသဵင်သင်ၵေႃႈလီ၊ မီးသင်မႃးယႃႉမႃးၵဝ်းမႃးၵူၼ်း မႃးၵဝ်းသုၵ်ႉသၵ်ႉၸႂ်ၼႆၵေႃႈ တႅပ်းတတ်းဢၼတ်ႉတတိၵ်းတိၵ်း။ ႁဝ်းယႃႇပေဢဝ်မႃးပဵၼ်တုၵ်ႉၶ ၼႂ်းၸႂ်ႁဝ်း။ ႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်၊ ယႃႇပေၵႂႃႇႁၼ်တၢင်းၽိတ်းပိူၼ်ႈ။ ပေႃးဢမ်ႇႁၼ်တၢင်းၽိတ်းပိူၼ်ႈၵေႃႈ သိူဝ်းသႃႇၸႂ်ႁဝ်းဢႃႈ။ ပေႃးႁဝ်းယင်းတိုၵ်ႉႁႃတၢင်းၽိတ်းပိူၼ်ႈယူႇၼႆၵေႃႈ ႁဝ်းတေတုၵ်ႉၶတိၵ်းတိၵ်းဢႃႈ။ ၵေႃႉၵူႈၵူၼ်းၼႆႉ ယၢင်ႈတၢင်း လိူၼ်းတၢင်း ယၢင်ႈတၢင်း ၶဝ်ႈၼိပ်ႉပၢၼ်ႇ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇငဝ်လပ်း ဢမ်ႇမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ၸႂ်ဢတ်ႉတႃႉ ဢၼ်မၼ်းၸီႉသင်ႇ ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈငဝ်လပ်း ႁိုဝ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ဢၼ်ၸႂ်ႈ ႁၼ်သင်လႃႇ ႁၼ်သၽႃႇဝ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉၼႆ ႁူဝ်ဢမ်ႇမီး မိုဝ်းဢမ်ႇမီး ၶႃဢမ်ႇမီး တူဝ်ဢမ်ႇမီး ၼင်ဢမ်ႇမီး ၼိူဝ်ႉဢမ်ႇမီး ဢဵၼ်ဢမ်ႇမီး လုၵ်ႇဢမ်ႇမီး လိူတ်ႈဢမ်ႇမီး မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ ပုၼ်ႇပိၼ်ႇလႅၵ်ႈလၢႆႈၶၢႆႉယူႇ ဢမ်ႇၵိုတ်းဢမ်ႇလိုဝ်ႈ ၼႆႁွင်ႉဝႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး။ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ဢေႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼၼ်ႉၵေႃႈ ပဵၼ်လူႉၼႆႉ မၼ်းၽႆးၼႃႇ မၼ်းပဵၼ်သၽႃႇဝ တီႈဢဝ်ၶဝ် ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်းၼႆႉ ဢဝ်မႃးၸူႉတုမ် ယဝ်ႉၵေႃႈ ၸပ်းယၢႆႈ ၸိုမ်းယွတ်ႇ ဢၼ်ၼၼ်ႉႁွင်ႉဝႃႈ သၽႃႇဝ ဢၼ်တီႈၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ မၼ်းပဵၼ် ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတၼႆႉ။ သင်ဝႃႈႁဝ်းဢမ်ႇမေႃတူၺ်းၼႆၵေႃႈ ဝႃႈပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆၵေႃႈလႆႈယူႇ။ ပေႃးမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢၼ်ဝႃႈႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ဢမ်ႇမီး မၼ်းပဵၼ်ထၢတ်ႈတင်းသီႇၵူၺ်း ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆ ဝူၼ်ႉၸိူင်ႉၼင်ႇၼႆၵေႃႈလႆႈ။ ႁဵတ်းၸိူင်ႉသမ်ႉႁႂ်ႈဝူၼ်ႉၸိူင်ႉၼင်ႇၼၼ်ၼႃႇ မိူၼ်ၼင်ႇႁဝ်းယၢင်ႈတၢင်း သႂ်ႇၶႅပ်းဝႆႉၼႆႉ ၵႂႃႇယဵပ်ႇသႂ်ႇၵူမ်ႇသႂ်ႇလိၼ်ၼႆႉ ၵေႃႈၼႆ ပေႃးႁဝ်းဢမ်ႇဢဝ်လိၼ်ဢွၵ်ႇၼႆႉ ၵေႃႈႁဝ်းတေပႆတၢင်းၼႆႉ သိုပ်ႇၶၢဝ်းတၢင်းမၼ်းတေယၢပ်ႇ။ မိူၼ်ၼင်ႇႁဝ်းၶပ်းသဵင်ႇၵႄႇ ၶပ်းၵႃးၼႆႉ ၵေႃႈၼႆ ပေႃးၵႂႃႇတီႈတၢင်းပိူဝ်ႉတၢင်းၵူမ်ႇႁဝ်းၼႆႉ ႁဝ်းဢမ်ႇၶိုၼ်းဢဝ်ၵူမ်ႇဢွၵ်ႇၼႆႉၵေႃႈ မၼ်းတေၶပ်းတေႃႇၵႂႃႇၼႆႉယၢပ်ႇ မၼ်းတေၶီႇတေႃႇၵႂႃႇၼႆႉယၢပ်ႇ။ မိူၼ်ၼင်ႇ ႁဝ်းၵႂႃႇၼႂ်းဝဵင်းၼႆႉ ႁဝ်းႁၼ်ၾႆးလႅင်ယဝ်ႉၼႆႉ ႁဝ်းလူဝ်ႇၵိုတ်းတူၺ်းၵမ်းၼိုင်ႈ။ ၵေႃႈၼႆ ပေႃးၾႆးၶဵဝ်မႃးယဝ်ႉၼႆႉ ၵေႃႈသမ်ႉသိုပ်ႇၶၢဝ်းတၢင်းၵႂႃႇထႅင်ႈၼႆႉ။ ဢၼ်ၼႆႉပဵၼ်လၢႆးၵၢၼ် လွၵ်းလၢႆးတႃႇဢၼ်တေၵႄႈ တၢင်းယၢပ်ႇၽိုတ်ႇၶွင်ႁဝ်းၼႆႉ။ မၢင်ပွၵ်ႈမၼ်းၵေႃႈႁၼ်ပဵၼ်တီႈၵဝ်ႇတီႈလဵဝ်ၼႆႉ ႁဝ်းဢမ်ႇမေႃဝႆႉဝၢင်းၸႂ်လႆႈ မၼ်းတေၵႂႃႇဝူၼ်ႉဝႃႈပဵၼ်ၶႃပဵၼ်မိုဝ်း ႁဝ်းတေၶႂ်ႈၽိုၼ်ႉလီလီၵေႃႈ ၶႂ်ႈၼိုင်လီလီၵေႃႈ ဢၼ်ၼႆႉ ၵမ်းၼႆႉ ထႅင်ႈလွင်ႈၼိုင်ႈ ၸႂ်ၵေႃႈၽူင်ႉပိဝ်ဝႆႉ ၸဵပ်းၵေႃႈႁၼ်ပဵၼ်လၢႆတီႈလၢႆဢၼ် လၢႆဢၼ်ဢၼ်ဝႆႉၼႆႉ ဢမ်ႇႁူႉဝႃႈတေယၵ်ႉဢၼ်လႂ် ဝူၼ်ႉဢၼ်လႂ်လႆႈၼႆႉ မိူၼ်ၼင်ႇၵူၼ်းၵၢင်ၽိတ်းဝႆႉၼႂ်းပႃႇ ၼႂ်းထိူၼ်ႇ ၵၢင်ၽိတ်းဝႆႉၼႂ်းတႃႈၼႂ်းတၢင်းၼႆႉ ဢမ်ႇႁူႉဝႃႈတေဢွၵ်ႇၸိူင်ႉႁိုဝ်ၼႆႉ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈ ၶဝ်ႈၵိူတ်ႇဢွၵ်ႇတၢႆ ပဵၼ်လူႉ ပဵၼ်လူႉ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ တုၵ်ႉၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ တတ်းၵမ်းလဵဝ်ၵၼ်။ ဢဝ်သတိယူႇတီႈလူမ်းထူၺ်ႈၸႂ် သမ်ႉဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ ၵမ်းလဵဝ်ၵၼ်။ သင်ဝႃႈႁဵတ်းဢမ်ႇလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်းဢႃႉ ၸဵပ်းၼၼ်ႉ သမ်ႉၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ၵွပ်ႈပိူဝ်ႈဝႃႈ ပဵၼ်လူႉ ပဵၼ်လူႉၼႆယဝ်ႉ ႁဵတ်းႁႂ်ႈပဵၼ်တုၵ်ႉၶ။ ဢေႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ပဵၼ်ဢၼတ်ႉတၼႆႉ။ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ် မွၵ်ႈၵႃႈ 3 မိၼိတ်ႉ 1 မိၼိတ်ႉၵေႃႈလႆႈ 1 ၼႃးထီး 3 ၼႃးထီးၵေႃႈလႆႈ။ ၵမ်းၼႆႉ ပေႃးႁဝ်းႁၼ်ၸဵပ်းပဵၼ်ပိူင်ၼိုင်ႈပိူင်လဵဝ်ယဝ်ႉ ႁၼ်တုၵ်ႉၶဢၼ်ၼိုင်ႈဢၼ်လဵဝ်ယဝ်ႉၼႆ မၼ်းတေႁုပ်ႈၸူး။ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼႆႉ ပေႃးဝႃႈမၼ်းႁၼ်ပဵၼ်လၢႆဢၼ်ဝႆႉၼႆ မၼ်းမိူၼ်လိင်းဢႃႉ ဝႅၼ်ၵွပ်ႇၵိင်ႇမႆႉ ၵွပ်ႈၵိင်ႇလႂ်ၵေႃႈႁၵ်း ၵွပ်ႈၵိင်ႇလႂ်ၵေႃႈႁၵ်း ဢမ်ႇႁူႉဝႃႈတေၵွပ်ႈဢၼ်လႂ်လီၼႆ။ ယူႇလႂ်ႁဝ်းလူဝ်ႇလႆႈဢဝ်သတိမႃးယူႇတီႈလူမ်းထူၺ်ႈၸႂ်ဢွၼ်တၢင်းၵွၼ်ႇ။ ၵမ်းၼႆႉ ပေႃးႁဝ်းမႃးတူၺ်းတီႈလူမ်းထူၺ်ႈၸႂ်ယဝ်ႉၼႆ ၸဵပ်းၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ် တေႁၼ်တုၵ်ႉၶပိူင်ၼိုင်ႈပိူင်လဵဝ်။ ပေႃးႁၼ်တုၵ်ႉၶပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉသိုပ်ႇၶၢဝ်းတၢင်းၵႂႃႇထႅင်ႈ ဢဝ်ဢၼတ်ႉတတတ်းၵႂႃႇတိၵ်းတိၵ်းဢႃႈ။ ယဝ်ႉၵေႃႈ မၼ်းတေယၢင်ႈတၢင်းၵႂႃႇၶဝ်ႈၼိပ်ႉပၢၼ်ႇထႅင်ႈဢႃႈ။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ။ ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇလေႃႉဝူဝ်း ယဝ်ႉၵေႃႈတူဝ်ဝူဝ်း။ ပေႃးႁဝ်းဝႆႉၸႂ်မိူၼ်ၼင်ႇမၢၵ်ႇလေႃႉဝူဝ်း မိူၼ်ၼင်ႇႁဝ်းဢဝ်သတိၼမ်းၼႃႈ တီႈဢၼ်ႁဝ်းယၢမ်ႈႁဵတ်းမႃးၼၼ်ႉ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢေႃႈ ႁူႉယဝ်ႉ ႁူႉယဝ်ႉ ဢေႃႈ ႁၼ်ယဝ်ႉ ႁၼ်ယဝ်ႉ ဢၼ်ၼႆႉႁွင်ႉဝႃႈ သတိၼမ်းၼႃႈ။ ၵမ်းၼႆႉ ႁဝ်းသမ်ႉၵႂႃႇယုမ်ႇဝူဝ်းဢၼ်ၼၼ်ႉ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႆႉ ဝူဝ်းတေဢဝ်ၵႂႃႇတီႈလႂ်ၵေႃႈ ႁဝ်းဢမ်ႇႁူႉ။ ၵမ်းၼႆႉ ပေႃးဝူဝ်းၵႂႃႇတူၵ်းၶုၵ်းတူၵ်းသင်ၼႆ ႁဝ်းၵေႃႈဢမ်ႇႁူႉ ႁဵတ်းႁႂ်ႈႁဝ်းတူၵ်းၸႂ် ႁဵတ်းႁႂ်ႈႁဝ်းၵူဝ်ၼႆႉ ဢၼ်ၼႆႉပဵၼ်မၢၵ်ႇလေႃႉဝူဝ်း ၼႆႉပဵၼ်သတိၼမ်းၼႃႈ။ ၵမ်းၼႆႉ ယႃႇပေဝႆႉၸႂ်မိူၼ်ၼင်ႇတူဝ်ဝူဝ်းဢႃႈ။ တူဝ်ဝူဝ်းၼႆႉပဵၼ်သမႃႇထိၼမ်းၼႃႈ ဢဝ်ၸႂ်မၼ်းဝႃႈၼႆႉ မၼ်းၶႂ်ႈၵႂႃႇတီႈလႂ်ၵေႃႈၵႂႃႇ ၵႂႃႇလူၺ်ႈၼင်ႈ ႁႂ်ႈမၼ်းထိုင်ဝေးလႃးၵေႃႈယဝ်ႉဢႃႈ။ ၼႆႉ ဢၼ်ၼႆႉႁွင်ႉဝႃႈ သမႃႇထိၼမ်းၼႃႈ။ ႁဝ်း မိူဝ်ႈၸဝ်ႉတီႈမၢၵ်ႇလေႃႉၼႆႉ ႁဝ်းဝူၼ်ႉယူႇဢမ်ႇႁၼ် ဢၼတ်ႉတယူႇ သမ်ႉဢမ်ႇႁၼ်ၼၼ်ႉတႄႉ။ ၵမ်းၼႆႉ ပေႃးဝႃႈဢဝ်မႃးသမႃႇထိၼမ်းၼႃႈ ပေႃးမိူၼ်ၼင်ႇတူဝ်ဝူဝ်းယဝ်ႉၼႆ ႁၼ်ယူႇသမ်ႉဢမ်ႇဝူၼ်ႉ၊ ၸဵပ်းၵေႃႈႁၼ်ယူႇ မၼ်းဢမ်ႇၶႂ်ႈဝူၼ်ႉပဵၼ်ဢၼတ်ႉတ၊ ၸႂ်ၵေႃႈၽုင်ႉပိဝ်ၵေႃႈႁၼ်ယူႇ သမ်ႉဢမ်ႇၶႂ်ႈဝူၼ်ႉပဵၼ်ဢၼတ်ႉတ မိူၼ်ၼင်ႇတူဝ်ဝူဝ်း ဢဝ်ၸႂ်မၼ်းဝႃႈ။ ၵမ်းၼႆႉ ပေႃးဢဝ်ၸႂ်မၼ်းဝႃႈယဝ်ႉၼႆ မၼ်းၵႂႃႇႁၼ်ယႃႈၶဵဝ်ၼႆသင် ၵႂႃႇႁၼ်ၼမ်ႉၼႆသင် ၵႂႃႇႁၼ်ဝူဝ်းမႄႈၼႆသင်ၼႆ မၼ်းၶႂ်ႈဝႅၼ်ၵိၼ် မၼ်းၶႂ်ႈယၢင်ႈၵိၼ်ၼႆတႄႉ ပေႃးဢဝ်ၸႂ်ဝူဝ်းဝႃႈတႄႉ ဢမ်ႇလႆႈ မၼ်းဢမ်ႇထိုင်ဢႃႈ တၢင်းဢၼ်ၶွင်ႁဝ်း မၼ်းတေၵႂႃႇသၢႆႉၵႂႃႇၶႂႃတိၵ်းတိၵ်းဢႃႈ။ ဢၼ်ၼႆႉႁွင်ႉသမႃႇထိၼမ်းၼႃႈ။ မိူၼ်ၼင်ႇ ပေႃးႁဝ်းၵႂႃႇဝူၼ်ႉဝႃႈပဵၼ်ၶႃၼႆ ပေႃးၵႂႃႇတူၺ်းဝႃႈပဵၼ်ၶႃတိၵ်းတိၵ်းၼႆၵေႃႈ ၵမ်းပေႃးယဝ်ႉ မၼ်းၶႂ်ႈယုၵ်ႉၶႂ်ႈၶၢႆႉတိၵ်းတိၵ်းဢႃႈ။ ၵမ်းၼႆႉ ၵႂႃႇဝႃႈပဵၼ်ၵူၼ်ႈၼႆၵေႃႈ ၶႂ်ႈၼိုင်ၵႂႃႇၼိုင်မႃး၊ ၵႂႃႇဝႃႈပဵၼ်ႁူဝ်ၼႆၵေႃႈ သၢႆႇႁူဝ်ၵႂႃႇသၢႆႇႁူဝ်မႃး။ ၵမ်းၼႆႉ ပေႃးၵႂႃႇဝႃႈပဵၼ်ဢႅဝ်ၼႆၵေႃႈ ငေႃးၶိုၼ်ႈငေႃးလူင်း ငေႃးၶိုၼ်ႈငေႃးလူင်းတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းၸွမ်းၸႂ်ဝူဝ်းဢႃႈ။ ယႃႇပေႁဵတ်းၸိူင်ႉၼၼ်ၼၼ်ႉဝႃႈ။ တီႈၽြႃးပဵၼ်ၸဝ်ႈဝႃႈ ယေႃးမၼသိၵႃႇရၼႆႉ ႁႂ်ႈဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ။ မိုဝ်းၶွၼ်ၼိုင်ႈ ၸၼ်ၸိူၵ်ႈ မတ်ႉၸိူၵ်ႈဝူဝ်းဝႆႉလီလီဝႃႈ။ မိုဝ်းၽၢႆႇသၢႆႉၼၼ်ႉ မိုဝ်းၽၢႆႇၶႂႃၵေႃႈလႆႈ မိုဝ်းၽၢႆႇသၢႆႉၵေႃႈလႆႈ မိုဝ်းၽၢႆႇသၢႆႉၼႆႉၵေႃႈ ၼင်ႈဝူဝ်းၼႆႉ တိုတ်ႉၸိူၵ်ႈမၼ်းဝႆႉလီလီဝႃႈ။ ၵွပ်ႈပိူဝ်ႈဝႃႈ ႁဝ်းတေဢွၵ်ႇၶၢဝ်းတၢင်းၼႆ ၼမ်ႉႁဝ်းၵေႃႈပၼ်မၼ်းၵိၼ်ယဝ်ႉ ယႃႈႁဝ်းၵေႃႈပၼ်မၼ်းၵိၼ်ယဝ်ႉ ဢမ်ႇလူဝ်ႇမႆႈၸႂ်မၼ်း။ ယႃႇပေဢဝ်ၸႂ်ဝူဝ်းဝႃႈဢမ်ႇလႆႈဝႃႈ။ ၵမ်းၼႆႉ မိုဝ်းထၢင်ႇၽၢႆႇၶႂႃၼႆႉ သမ်ႉယၢပ်ႇၶွၼ်ႉ သင်ဝႃႈမၼ်းတေဢွၵ်ႇတၢင်း တေၵႂႃႇဝႄႉၵိၼ်ယႃႈ ၵႂႃႇဝႄႉၵိၼ်ၼမ်ႉ တေၵႂႃႇဝႄႉႁႃဝူဝ်းပူႇၼႆႉ သမ်ႉၶိုၼ်းဢဝ်ၶွၼ်ႉၽၢတ်ႇမၼ်းၼႃႇ။ ၶွၼ်ႉဢၼတ်ႉတၼႆႉ ၽၢတ်ႇပၼ်တိၵ်းတိၵ်း ဢၼတ်ႉတတိၵ်းတိၵ်း။ ယႃႇပေႁႂ်ႈတၼ်းၵႂႃႇဝူၼ်ႉဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ် ပဵၼ်ၼိူဝ်ႉ ပဵၼ်လုၵ်ႇ ပဵၼ်ဢဵၼ် ပဵၼ်လိူတ်ႈၼႆႉ ယႃႇပေႁႂ်ႈတၼ်းၵႂႃႇဝူၼ်ႉလႃးလႃး။ ပေႃးဝႃႈမၼ်းၵႂႃႇဝူၼ်ႉၶႃဝူၼ်ႉမိုဝ်းယဝ်ႉၼႆ ၼႂ်းဝူဝ်းၼႆႉ မၼ်းတေၶႂ်ႈဢွၵ်ႇတၢင်းယဝ်ႉဢႃႈ၊ မၼ်းတေၶႂ်ႈဢွၵ်ႇသၢႆႉဢွၵ်ႇၶႂႃ မၼ်းဢမ်ႇၶႂ်ႈထွမ်ႇၵႂၢမ်းၸဝ်ႈမၼ်းယဝ်ႉဢႃႈ။ ပေႃးဝႃႈမၼ်းတေၵႂႃႇဝူၼ်ႉဝႃႈပဵၼ်ၵဝ် ပဵၼ်ၶႃယဝ်ႉ ပဵၼ်မိုဝ်းၼႆ ဢဝ်မိုဝ်းသၢႆႉၸၼ်ၸိူၵ်ႈၶဵင်ႈၶဵင်ႈ။ ပေႃးမၼ်းတိုဝ်ႉၼႆၵေႃႈ ဢဝ်ၶွၼ်ႉၽၢတ်ႇ ဢဝ်ၶွၼ်ႉႁႅမ်မၼ်း ဢဝ်ဢၼတ်ႉတတတ်းတိၵ်းတိၵ်း။ ပေႃးပဵၼ်ၸိူင်ႉၼၼ် ပေႃးမၼ်းႁၼ်ဢၼ်ၼိုင်ႈဢၼ်လဵဝ်ယဝ်ႉ မၼ်းၵႂႃႇသိုဝ်ႈသိုဝ်ႈယဝ်ႉ ႁၼ်တုၵ်ႉၶ ႁၼ်ၸဵပ်းပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉသိုပ်ႇၶၢဝ်းတၢင်းၵႂႃႇထႅင်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ တၢင်းဢဵၼ်းဢၢၼ်း တီႈႁဝ်းဢဵၼ်းဢၢၼ်းဝႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆၵေႃႈ မၼ်းၵေႃႈတေယဝ်ႉတူဝ်ႈလီငၢမ်းၵႂႃႇ။ ႁဝ်းတေထိုင်ဢႃႈ တၢင်းဢဵၼ်းဢၢၼ်းႁဝ်း ပေႃးဢမ်ႇၸႂ်ႈတႄႉ မၼ်းဢမ်ႇထိုင်ဢီႈပွၵ်ႈဢႃႈ။ ၼင်ႈတင်း 10 ပီ 20 ပီၵေႃႈ ဢမ်ႇထိုင်ဢႃႈ။ ၼင်ႈတေႃႇထိုင်ပေႃးတၢႆၵေႃႈ ဢမ်ႇထိုင်ဢႃႈ။ ပေႃးႁဝ်းဢမ်ႇဝႆႉၸႂ်ၸိူင်ႉၼၼ်ၼႃႇ ပေႃးႁဝ်းဢမ်ႇမီးမၢၵ်ႇတႃသမႃႇထိ တီႈႁၼ်မၢၼ်ႇမႅၼ်ႈ မၢၵ်ႇတႃသမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈၼႆႉ ၼိုင်ႈ ယႃႇပေၵူဝ် ၸဵပ်းၵေႃႈယဝ်ႉ တုၵ်ႉၶၵေႃႈယဝ်ႉ ယွမ်းႁပ်ႉမၼ်း။ ပေႃးဢမ်ႇဢူတ်းတုၵ်ႉၶလႆႈၼႆၵေႃႈ ဢၼ်သုၶၼႆႉ မၼ်းဢမ်ႇၵိူတ်ႇ။ ပေႃးဢမ်ႇဢူတ်းၸဵပ်းလႆႈ ဢၼ်ၸဵပ်းၼႆႉ မၼ်းဢမ်ႇၵိူတ်ႇ။ ပေႃးႁဝ်းဢူတ်းတုၵ်ႉၶၼႆ ႁဝ်းတေလႆႈထိုင်သုၶ။ ပေႃးဢူတ်းယၢပ်ႇ တေလႆႈထိုင်တီႈသၢၵ်ႈ တီႈဢမ်ႇယၢပ်ႇထႅင်ႈၼႆ။ ၵမ်းႁဝ်းၵႆႉဝႃႈ ဢူတ်းဢဝ်ဢိတ်းၼိုင်ႈလႄႈ ယိူၼ်ႉဢဝ်ဢိတ်းၼိုင်ႈလႄႈ ယိူၼ်ႉတုၵ်ႉၶဢိတ်းၼိုင်ႈလႄႈ ပေႃးယိူၼ်ႉဢဝ်ဢိတ်းၵေႃႈ တေလီယဝ်ႉ တေပျေႃႇယဝ်ႉ တေသုၵ်းယဝ်ႉ ႁဝ်းၵႆႉဝႃႈၵၼ်သေသေ။ ဢၼ်ႁဝ်းမႃးၼင်ႈတြႃးၵေႃႈ မိူၼ်ၵၼ် ႁဝ်းယိူၼ်ႉ ပေႃးႁဝ်းယိူၼ်ႉလႆႈၼႆၵေႃႈ ႁဝ်းၵေႃႈတေႁူမ်ၸူမ်းႁပ်ႉတွၼ်ႈမၼ်းၼႃႇ၊ ယႃႇပေၵူဝ်တုၵ်ႉၶၼၼ်ႉ ၸဵပ်းၼၼ်ႉ။ ပေႃး ပေႃးဢမ်ႇမီးတုၵ်ႉၶ ဢမ်ႇမီးၸဵပ်းၼႆၵေႃႈ ႁဝ်းဢမ်ႇႁူႉတေဢဝ်သင်ႁဵတ်းတြႃး။ ပေႃးႁဝ်းဢမ်ႇၵူဝ်ၸဵပ်း ပေႃးႁဝ်းဢမ်ႇၶႂ်ႈႁႃတၢင်းဢွၵ်ႇပူၼ်ႉၸဵပ်း ႁဝ်းၵေႃႈဢမ်ႇၶႂ်ႈလႆႈတၢင်းဢွၵ်ႇပူၼ်ႉၸဵပ်း ႁဝ်းၵေႃႈတေလႆႈၸဵပ်းယူႇတိၵ်းတိၵ်း။ ပေႃးႁဝ်းဢမ်ႇႁၼ်တုၵ်ႉၶ ၵေႃႈဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶ ဢမ်ႇၶႂ်ႈဢွၵ်ႇပူၼ်ႉတုၵ်ႉၶ သမ်ႉတေလႆႈတုၵ်ႉၶယူႇတိၵ်းတိၵ်း။ ဢၼ်ၼႆႉ ႁဝ်းမႃးႁႃတၢင်းဢွၵ်ႇ။ ယူႇလႆႈ ၽြႃးပဵၼ်ၸဝ်ႈဝႃႈ တုၵ်ႉၶၼႆႉ ယႃႇပေပၢႆႈမၼ်း ပၢႆႈၵေႃႈဢမ်ႇပူၼ်ႉလႆႈ။ ပေႃးပၢႆႈမၼ်းဢမ်ႇလႆႈၼေႃႈ ႁဝ်းလူဝ်ႇလႆႈႁူႉၸၵ်းမၼ်း ယွမ်းႁပ်ႉမၼ်းၼႃႇ။ မၼ်းၵေႃႈမိူၼ် ဢတ်ႉတၼႆႉ မၼ်းမိူၼ်ၼမ်ႉဢႃႈ၊ ဢၼတ်ႉတၼႆႉ မိူၼ်ၼမ်ႉမၼ်းၼႃႇ။ မၼ်းယူႇၸွမ်းၵၼ်သေတႃႉၵေႃႈ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼႃႇ၊ ၼမ်ႉမၼ်းတႃႇတေတိတ်းၼမ်ႉၼႆႉ ဢမ်ႇမီး၊ ၼမ်ႉမၼ်းၵေႃႈပဵၼ်ႁင်းၼမ်ႉမၼ်း။ ယူႇလၢႆၼိုင်ႈ ယႃႇပေၵူဝ်ၼႆ ၸဵပ်းမႃးတႃႇၼိုင်ႈၵေႃႈ ဢူတ်းယိူၼ်ႉ ပွႆႇဝၢင်း ႁႂ်ႈပဵၼ်ဢၼတ်ႉတ ႁူမ်ၸူမ်းႁပ်ႉတွၼ်ႈ ယွမ်းႁပ်ႉဝၢင်းတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ သွင် ယႃႇပေၵၢၼ်ႉ ၶၢဝ်းယၢမ်းပႆႇထိုင်လိူဝ်လူး။ သၢမ် ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ႁၼ်သင်ၵိူတ်ႇၶိုၼ်ႈမႃးၵေႃႈ သဵင်တီႈႁဝ်းလႆႈယိၼ်းယူႇၵေႃႈလီ ပေႃးႁဝ်းႁဵတ်းႁႂ်ႈႁဝ်းၸႂ်သုၵ်ႉသၵ်ႉၼႆၵေႃႈ တတ်းပဵၼ်ဢၼတ်ႉတ။ သဵင်ၼူၵ်ႉ သဵင်ၼူ သဵင်ၵူပ်း သဵင်ၶဵတ်ႇ သဵင်လုၵ်ႈဢွၼ်ႇ သဵင်ပိူၼ်ႈႁွင်ႉ သဵင်ႁုၼ်ၸဝ်ႈႁုၼ်ၸၢင်းဢွၵ်ႇမႃးၼႆၵေႃႈ ပေႃးႁဝ်းလႆႈထွမ်ႇ ႁဝ်းၸႂ်သုၵ်ႉသၵ်ႉၼႆၵေႃႈ ဢေႃႈ ဢၼ်ၸႂ်သုၵ်ႉသၵ်ႉၼႆႉ မၼ်းပဵၼ်တုၵ်ႉၶ။ ဢေႃႈ တုၵ်ႉၶၼႆႉ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႆ။ ပေႃးႁဝ်းဢမ်ႇၶႂ်ႈယိၼ်းသေဢိတ်း ပေႃးလႄႈ တုၵ်ႉၶ သမ်ႉမႃးဝႃႈတႂ်ႈဝႃႈၼိူဝ်ထႅင်ႈၼႆ ႁဵတ်းႁႂ်ႈႁဝ်းၸႂ်သုၵ်ႉသၵ်ႉဢႃႈ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶ ႁဝ်းလူဝ်ႇလႆႈမေႃၸႂ်ႉ။ တုၵ်ႉၶၼႆႉ မၼ်းမီးယူႇတင်းသဵင်ႈဢႃႈ၊ တင်းတီႈႁူႁဝ်း တင်းတီႈၸႂ်ႁဝ်းၼႆႉ မီးၵူႈတီႈဢႃႈ။ ၼႂ်းႁူ ၼႂ်းႁၢင်ႈ ၼႂ်းသဵင် ၼႂ်းႁၢင်ႈ ၼႂ်းဢၢႆ ၼႂ်းဢရသႃႇ ၼႂ်းတူဝ် ၼႂ်းၸႂ်ၼႆႉ မီးမူတ်းမူတ်းဢႃႈ။ တႄႉဢၼ်ႁၼ်မိူဝ်ႈလဵဝ်ၼႆႉ ၼႂ်းတူဝ်လႄႈ ၼႂ်းၸႂ် ၵေႃႈတီႈႁူ တီႈလႆႈထွမ်ႇယူႇမိူဝ်ႈလဵဝ်ၼႆႉ ဢေႃႈ မၼ်းႁဵတ်းႁႂ်ႈၵဝ်တုၵ်ႉၶ မၼ်းၵေႃႈပဵၼ်သဵင်မိူၼ်လၢႆလႄႈ ဢုပ်ႉပိူင်ႇလႆႈ ဢၼတ်ႉတ။ ယဝ်ႉၵေႃႈ ယႃႇပေလိုမ်းဢႃႈ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ယဝ်ႉၵေႃႈ ႁႂ်ႈႁဝ်းတိုၼ်ႇ ႁူႉဝႃႈ ႁဝ်းႁဵတ်းၵၢၼ်သင် ႁဵတ်းၵၢၼ်တႃႇတေဢွၵ်ႇမူၼ်ႉပူၼ်ႉတုၵ်ႉၶ ၼႂ်းလေႃးၵ 26 ပုင်ႇ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢၼ်ၼႆႉ ယႃႇပေႁႂ်ႈႁဝ်းလိုမ်း။ ႁဝ်းမႃးႁဵတ်းၵၢၼ်တႃႇတေဢွၵ်ႇပူၼ်ႉတုၵ်ႉၶ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်။ ယႃႇပေဢဝ်လွင်ႈတၢင်းလင် မႃးႁဵတ်းပဵၼ်တုၵ်ႉၶ၊ ယႃႇပေဝူၼ်ႉၵႂႃႇလွင်ႈတၢင်းၼႃႈ ဢဝ်မႃးႁဵတ်းပဵၼ်တုၵ်ႉၶ။ ယူႇၵပ်းပၸ်ႉၸုပၼ်ႇ ယူႇတီႈၼႂ်းၸိၵ်းႁူဝ်တေႃႇပၢႆတိၼ် တီႈၸဵပ်းမၼ်းႁဵတ်းၵၢၼ်ယူႇ။ ၵွပ်ႈပိူဝ်ႈဝႃႈ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်းၼႃႇ၊ ႁဝ်းယႃႇပေၵႂႃႇသင်ႇ ယႃႇပေၵႂႃႇၸွမ်းမၼ်း ႁႂ်ႈမၼ်းႁဵတ်းၵၢၼ်မၼ်း။ ႁဝ်းဢမ်ႇသင်ႇလႆႈ ႁဝ်းဢမ်ႇၸွမ်းလႆႈ၊ ႁႂ်ႈႁူႉၵူၺ်းဝႃႈ ၸဵပ်းမီးတီႈလႂ်။ ႁၼ်ၸဵပ်း ႁူႉၸဵပ်းၵူၺ်း။ ယဝ်ႉၵေႃႈ ဢဝ်ၸႂ်ဝေႇတၼႃႇ ၸႂ်တုၵ်ႉၶ တီႈဢၼ်ႁဝ်းႁူႉၸၵ်းဝႃႈ တုၵ်ႉၶ ၸဵပ်းမႃးမိူဝ်ႈလႂ် မၼ်းသူင်ႇမႃးတီႈလႂ်။ ဢေႃႈ မၼ်းမႃးတီႈၸႂ်။ ဢေႃႈ ၸႂ်ၼႆႉၵေႃႈ ၸႂ်ဝေႇတၼႃႇ ဢၼ်ဝႃႈၼၼ်ႉ ၸႂ်တုၵ်ႉၶၼႃႇ။ ဢေႃႈ ဢုပ်ႉပိူင်ႇဢမ်ႇလႆႈ ၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတၼႆ ႁႂ်ႈဝူၼ်ႉဝၢင်းၸိူင်ႉၼႆ။ ယဝ်ႉၵေႃႈ ႁႃႈ ယႃႇပေဢၢႆ။ သင်ဝႃႈ ႁဝ်းၼင်ႈတြႃးယူႇ ၼမ်ႉလၢႆးၶႂ်ႈလႆၼႆသင် ယႃႇပေၵၼ်ႈ ႁႂ်ႈမၼ်းဢွၵ်ႇမႃး။ ပေႃးဢမ်ႇၸႂ်ႈ မၼ်းတေတူၺ်းဢၼ်လႂ်ၵေႃႈ ဢမ်ႇႁူႉတေတူၺ်းဢၼ်လႂ်၊ ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇဢိုၼ်။ ပွႆႇႁႂ်ႈမၼ်းတူၵ်းမႃးတီႈၽၢၵ်ႇၸဵတ်ႉႁဝ်းၼႆ ႁဝ်းမိူဝ်းသၵ်ႉၵေႃႈလႆႈ။ ယႃႇပေဢၢႆ။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ မၢၵ်ႇတႃသမႃႇတိထိ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ယဝ်ႉၵေႃႈ သိုပ်ႇၶၢဝ်းတၢင်းၵႂႃႇထႅင်ႈ။ မိူဝ်ႈႁဝ်းဝူၼ်ႉဝၢင်းၵေႃႈ ႁဝ်းယႃႇပေၵၼ်ႈၼႃႇ၊ ႁဝ်းလူဝ်ႇမေႃပွႆႇဝၢင်း ယွမ်းႁပ်ႉ ႁူမ်ၸူမ်းႁပ်ႉတွၼ်ႈၼႃႇ တုၵ်ႉၶဝၢင်းပဵၼ်ဢၼတ်ႉတ ႁူမ်ၸူမ်းႁပ်ႉတွၼ်ႈမၼ်းၼႃႇ။ ပေႃးႁဝ်းယိင်ႈၼိုင် ယိင်ႈတူင်ႉ မၼ်းၶႅၼ်းၸိူၵ်ႈၼႃႇ ဢတ်ႉတၼႆႉ။ ႁဝ်းၵေႃႉၵူႈၵူၼ်းၼႆႉ ယႃႇပေလူင် ယႃႇပေလိုမ်း ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ သိုပ်ႇၶၢဝ်းတၢင်းၵႂႃႇထႅင်ႈ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်း။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သဵင်ဢၼ်လႂ်ၵေႃႈလီ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈသၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇၶၼ်ႇထႃႇၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ်ဝႆႉဝႃႈပဵၼ်ၵဝ်ၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်ၼၼ်ႉ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈပႆႇၵဵင်ႈတိူဝ်းၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇဝႆးဝႆး။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင် ၵူၼ်းၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ ၼႆ ၵူႈၵေႃႉၵူႈၵူၼ်း ၼႆ တင်ႈၸႂ်တင်ႈၶေႃး ယဝ်ႉၵေႃႈ ၽႄႇမဵတ်ႉတႃႇထိုင် ပီႈၼွင်ႉၸိူဝ်ႉၶိူဝ်း ပေႃႈမႄႈႁဝ်းတင်းသဵင်ႈ ယဝ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ႁႂ်ႈၶဝ်လႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးႁဵတ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင် မိ ပုၺ်ႇၺင် ဢႃႇသဝၵ်ႉၶယင် ဝႁင် ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင် မိ ပုၺ်ႇၺင် ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင် ပဵၼ်ဢၼ်တဵတ်ႇသႄႈ တႅတ်ႈပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇတိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇတင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ပေႃးၵႂၢမ်းတႆးႁဝ်းၵေႃႈ ႁွင်ႉဝႃႈ ႁႃႁၼ်တတ်းထိုင်ၼႆႉ ႁွင်ႉဝႃႈ ႁႃသင်ၼႆ ႁႃတုၵ်ႉၶသဵတ်ႈၸႃႇ၊ ႁၼ်သင် ႁၼ်သမုတယသဵတ်ႈၸႃႇ။